ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁဵတ်းသင်ၵေႃႈ လူဝ်ႇႁဵတ်းတႄႉတႄႉ ႁေႃးဝႆႉမိူဝ်ႈဝၼ်းထီႉ 31 လိူၼ်ၸၼ်ႇၼဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတူဝ်ၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်ၵိူတ်ႇ ဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်းၼႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇၶႂ်ႈပဵၼ်ၵေႃႈပဵၼ်မႃး ဢမ်ႇၶႂ်ႈတၢႆၵေႃႈ တိုၼ်းတေလႆႈတၢႆ ဢမ်ႇၶႂ်ႈၽၢတ်ႇယၢၼ်ၼႆၵေႃႈ တိုၼ်းတေလႆႈၽၢတ်ႇယၢၼ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၵိူတ်ႇမႃး ၵူၼ်းႁဝ်းၼႂ်းလေႃးၵၼႆႉ ႁဝ်းၵိူတ်ႇမႃးၼႆႉ ၽႂ်သေဢမ်ႇဝႃႈ ႁဝ်းလူဝ်ႇလႆႈမီးလွင်ႈတၢင်းယိူင်းဢၢၼ်း။ ၵိူတ်ႇမႃး ပေႃးမၼ်းဢမ်ႇမီးလွင်ႈတၢင်းယိူင်းဢၢၼ်းၼႆႉ ၵိူတ်ႇမႃးႁႂ်ႈထဝ်ႈ ထဝ်ႈယဝ်ႉၵေႃႈပဵၼ် ပဵၼ်ယဝ်ႉၵေႃႈတၢႆ။ ၵိူတ်ႇမႃးပိူဝ်ႈလူဝ်ႇထဝ်ႈဝႆႉ ပေႃးဢမ်ႇႁူႉလွင်ႈတၢင်းယိူင်းဢၢၼ်း ဢၼ်လႂ်လီ ဢၼ်လႂ်ၸႃႉ ဢၼ်လႂ်ဢမ်ႇလီ ဢၼ်လႂ်လီ ဢၼ်ဝႃႈၼၼ်ႉ ႁဝ်းဢမ်ႇမေႃထတ်းသၢင် ႁဝ်းဢမ်ႇမေႃယၢင်ႈၸွမ်းသဵၼ်ႈတၢင်း တႃႇတေႁဵတ်းလွင်ႈတၢင်းလီၵႂႃႇတၢင်းၼႃႈ။ ၸင်ႇဝႃႈ ထဝ်ႈၵေႃႈပိူဝ်ႈၵိၼ်ၶဝ်ႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၼႆၼႃႇ။ ၸင်ႇဝႃႈ ႁဝ်းႁၼ်သၽႃႇဝတီႈဢၼ်မၼ်း ဢမ်ႇမၼ်ႈဢမ်ႇၵိုမ်း မၼ်းပဵၼ်တုၵ်ႉၶၶၢၼ်ၸႂ်လူင် မၼ်းပဵၼ်ဢၼတ်ႉတသၽေႃးၼႆႉ ပေႃးမီးလွင်ႈတၢင်းပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼၼ်ႉ ၵိူတ်ႇမႃးႁဝ်းၵေႃႈဢမ်ႇသုမ်းဢႃႈ။ ႁဝ်းႁၼ်ၸူဝ်ႈလဵတ်ႈမိုဝ်းၵမ်းလဵဝ်ၼႆၵေႃႈ ယင်းမီးၵႃႈမီးၶၼ်လိူဝ်ၵူၼ်းဢႃႇယုမီးပဵၼ်ပၢၵ်ႇသၢဝ်းၵၼ်ဝႃႈ။ ၵူၼ်းဢႃႇယုဢသၢၵ်ႈၼမ်ၵေႃႈ ၼမ်လွၵ်ႇၼမ်လၢႆၼႃႇ။ ပေႃးဢမ်ႇႁၼ် ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ ဢမ်ႇႁၼ် ဢမ်ႇႁူႉၸၵ်းတုၵ်ႉၶ ယင်းသူးတွင်းမုင်ႈမွင်းၶႂ်ႈပဵၼ်ၵူၼ်းလီၽီမႅတ်ႈယူႇၼႃႇ။ ဢၼ်ၼၼ်ႉ ပေႃးႁဝ်းမႃး ၸၢင်ႈမႃးတိုဝ်းမႃးၵမ်ၼႆ ႁဝ်းၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းႁႃးၵူႈၵေႃႉၵေႃႉၼႆႉ လႆႈဝႃႈၵၢမ်ႇလီ ၵၢမ်ႇလီတီႈႁဝ်းမီး ဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈ ႁဝ်းၸင်ႇတေလႆႈမႃး ဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ။ တီႈၵေႇသုတ်းမၼ်းၼႆၼႆႉ ၼႃႈသီႇၼႃႈၼႆႉ ႁဝ်းတေလႆႈဝႃႈ။ ၵူၺ်းၵႃႈ ႁႂ်ႈမၼ်းႁဵတ်းထိုင်တီႈထိုင်တၢင်းၵၼ်ၵႃႈႁဝ်းဝႃႈ ဢမ်ႇၸႂ်ႈဝႃႈ ႁဵတ်းပႆႇႁဵတ်းတႄႉတႄႉ ႁဝ်းသမ်ႉဝႃႈ တေလႆႈယူႇယဝ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ ယုမ်ႇယမ်တုၵ်ႉၶပဵၼ်ဢၼတ်ႉတ ယုမ်ႇယမ်ၸဵပ်းၼႆႉပဵၼ်ဢၼတ်ႉတ မၼ်းၶႂ်ႈၸဵပ်းၵေႃႈၸဵပ်း ၶႂ်ႈတုၵ်ႉၶၵေႃႈတုၵ်ႉၶ ၶွင်ဝႃႈမၼ်းဢမ်ႇၸႂ်ႈၶွင်ႁဝ်းဢႃႈ။ ပေႃးႁဝ်းဝူၼ်ႉထတ်းၵႂႃႇတိၵ်းတိၵ်းၼႆၼႆႉ ၸဵပ်းမၼ်းတေႁၢႆ၊ တုၵ်ႉၶၵေႃႈတေႁၢႆ၊ ဢတ်ႉတၼၼ်ႉၵေႃႈ တေတူၵ်းပုတ်းၶၢတ်ႇၵႂႃႇ။ ပေႃးမီးလွင်ႈတၢင်းယုမ်ႇယမ်ၸိူင်ႉၼၼ်ၼႆ ၼႃႈသီႇၼႃႈဝႃႈ ႁဝ်းတေထူပ်းပိၺ်ႇၺႃႇ၊ ဝၼ်းၼႃႈဝႃႈ လိူၼ်ၼႃႈဝႃႈ ပီၼႃႈဝႃႈ ၸၢတ်ႈၼႃႈဝႃႈ။ ဝၼ်းၼႃႈၼႆႉ ပဵၼ်ႁိုဝ်လႃႇ။ 1 ဝၼ်းၼၼ်ႉၼႃႇ တေႃႇထိုင် 29 ဝၼ်း ပဵၼ်ဝၼ်းၼႃႈ။ လိူၼ်ၼႃႈလူး 1 လိူၼ် တေႃႇထိုင် 11 လိူၼ် ႁွင်ႉဝႃႈလိူၼ်ၼႃႈ။ ပီၼႃႈၼႆႉ 1 ပီ တေႃႇထိုင် 3 ပီႁႃႉ 7 ပီႁႃႉ 9 ပီႁႃႉ 40 ပီပၢႆႁႃႉ ၵေႃႈဢမ်ႇသင်ဝႃႈ။ ဢၼ်ပီၼၼ်ႉၵေႃႈ တေႃႇထိုင်မိူဝ်ႈပႆႇတၢႆတူၺ်းၵေႃႈ ၶႂ်ႈပဵၼ် 10 ပီၵေႃႈပဵၼ်၊ ၶႂ်ႈပဵၼ် 20 ပီၵေႃႈတေပဵၼ်ဢႃႈ။ ၵူၺ်းၵႃႈ ပေႃးဢႃႇယုဢသၢၵ်ႈထဝ်ႈမႃး ၵႄႇမႃးၼႆၼႆႉ မၼ်းမိူၼ်တိုၵ်ႉၼုမ်ႇ။ ပေႃးၼုမ်ႇၼၼ်ႉ ႁဵတ်းသင်ၵေႃႈလၼ်ႇၵၼ်ႇၼႃႇ။ ပေႃးထဝ်ႈပေႃးၵႄႇမႃးၼႆၼႆႉ ႁဝ်းၶိုၼ်ႈၶိုၼ်ႈလူင်းလူင်းၵေႃႈ ပေႃးၶႂ်ႈလိူဝ်ၸႂ်ၼႃႇ။ ပေႃးဢႃႇယု 50 ႁဝ်းၶိုၼ်ႈလူင်းၵႂႃႇ တီႈယူႇတီႈသဝ်းလႄႈသင်၊ ၶိုၼ်ႈမႃးၼင်ႈတြႃးလႄႈသင်၊ လူင်းၵႂႃႇၵိၼ်ၶဝ်ႈၵိၼ်ၼမ်ႉၼၼ်ႉလႄႈသင်၊ ပေႃးၶႂ်ႈႁိုဝ်ၼႃႇ။ ၸင်ႇဝႃႈ ပေႃးတေပႂ်ႉၶၢဝ်းယၢမ်း ဢၼ် 60 ပီမၼ်းၼႆႉ မၼ်းငၢႆႈငၢႆႈၼၼ်ႉၵေႃႈ ႁဝ်းဝႃႈ။ ၵူၺ်းၵႃႈ ႁဝ်းၵေႃႈႁဵတ်းၵႂႃႇ ၼႂ်းၼႃႈသီႇၼႃႈၼႆႉ ၼႃႈၼိုင်ႈၵေႃႈၼႃႈၼိုင်ႈ ႁဝ်းတေထူပ်း။ ၵေႃႈၼႂ်းၸၢတ်ႈၼႃႈဝႃႈ ၼိုင်ႈၸၢတ်ႈတေႃႇထိုင်သၢမ်ၸၢတ်ႈႁႃႉ ၸဵတ်းၸၢတ်ႈႁႃႉၼႆၵေႃႈ တေလႆႈထူပ်းယူႇမၼ်ႈမၼ်ႈဝႃႈ။ ၶိုဝ်းႁဝ်းမီးလွင်ႈတၢင်းယုမ်ႇယမ် ယုမ်ႇယမ်ဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ လွင်ႈဢၼ်ႁဝ်းဢမ်ႇၸိူၵ်ႈၵေႃႈ မၼ်းပဵၼ်တုၵ်ႉၶၼၼ်ႉၼႃႇ၊ ဢၼ်ႁဝ်းဢမ်ႇၸိူၵ်ႈထွင်ႇၵေႃႈ ပဵၼ်တုၵ်ႉၶ၊ ဢၼ်ဢမ်ႇႁၢင်ႈလီႁၢင်ႈၸႃႉၵေႃႈ ပဵၼ်တုၵ်ႉၶ၊ မဵၼ်ၼႃႇၵေႃႈ ပဵၼ်တုၵ်ႉၶ၊ လီၵိၼ်ၼႃႇၵေႃႈ ပဵၼ်တုၵ်ႉၶ၊ ဢမ်ႇလီၼုင်ႈလီထီႉ ဢမ်ႇလီတိူဝ်ႉ ဢမ်ႇလီၼင်ႈၼႆၵေႃႈ ပဵၼ်တုၵ်ႉၶ၊ ၵဝ်ဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ၵူၺ်းၵႃႈ ႁဝ်းမီးလွင်ႈတၢင်းယုမ်ႇယမ်ဝႃႈ တုၵ်ႉၶတႄႉ မၼ်းပဵၼ်ယူႇမိူဝ်ႈလဵဝ်ၼႆႉ လႆႈထွမ်ႇၵေႃႈလီ လႆႈႁၼ်ၵေႃႈလီ လႆႈၼူမ်ၵေႃႈလီ လႆႈၵိၼ်ၵေႃႈလီ လႆႈထီႉလႆႈတိူဝ်ႉ လႆႈၼုင်ႈလႆႈၼင်ႈၵေႃႈလီ တီႈဢၼ်လႆႈႁပ်ႉႁူႉၼၼ်ႉၵေႃႈလီ ၼႆ ႁဝ်းမေႃယုမ်ႇယမ်ဝႃႈ ပဵၼ်ဢၼတ်ႉတ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼၼ်ႉ ယုမ်ႇယမ်ဝႃႈ ပဵၼ်ဢၼတ်ႉတ။ မၼ်းၵေႃႈမီးၵႃႈၼႆႉၵူၺ်း လွၵ်းလၢႆးတႃႇတေၵွႆပႅတ်ႈတၼ်ႇႁႃႇၼၼ်ႉ ၽိုင်ႈလိူဝ်သေတုၵ်ႉၶ မၼ်းၸင်ႇတေၵွႆပူၼ်ႉ တူၵ်းပုတ်းၶၢတ်ႇၵႂႃႇလႆႈ။ ၵူၼ်းႁဝ်းၼႆႉၵေႃႈ ပိူဝ်ႈၵမ်ႈၼမ်ၼႆႉ မၼ်းတိတ်းသုၶ တိတ်းပျေႃႇ တိတ်းမူၼ်ႈ သမ်ႉၵူဝ်တုၵ်ႉၶၼၼ်ႉၼႃႇ။ ပေႃးမီးလွင်ႈတၢင်းယုမ်ႇယမ်ၸိူင်ႉၼၼ်ယဝ်ႉၼႆ ဢၼ်ႁၢႆဢမ်ႇႁၢႆၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ ၸဵပ်းၼၼ်ႉ။ တုၵ်ႉၶၼႆႉ မၼ်းသုတ်းၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ပိူဝ်ႈၵၢၼ်ၼႃႈတီႈပုၼ်ႈၽွၼ်းၶွင်ႁဝ်းၼႆႉ ႁဝ်းလူဝ်ႇႁဵတ်းၵၢၼ်တိၵ်းတိၵ်းၵူၺ်း။ ပေႃးႁဵတ်းၵႂႃႇ လၢင်ႉၵႂႃႇ ပွတ်ႈၵႂႃႇ သုၵ်ႈၵႂႃႇ သီၵႂႃႇၼႆႉ ၵွႆၶုတ်းႁႃလွႆးလွႆးၼႆႉၵေႃႈ ႁၢၵ်ႈမၼ်းတေဢွၵ်ႇမူတ်းမူတ်းၼင်ႇၵဝ်ႇ။ ပေႃးႁဝ်းႁဵတ်းယူႇ ၵွႆးၵွႆးၶိုၼ်ႈ မျၢတ်ႈၵေႃႈ ႁဝ်းယႃႇပေႁႂ်ႈသုမ်းတိုၼ်းၼၼ်ႉ။ ပေႃးႁဝ်းၵုမ်ႇၵႃႈသုမ်းတိၵ်းတိၵ်းတႄႉ ၼၼ်ႉတႄႉ ဢမ်ႇဢမၶၢမ်ႇ။ ႁဝ်းထွႆလူင်းတိၵ်းတိၵ်းၼႆႉ ဢၼ်ႁဝ်းယၢမ်ႈၽိုၼ်ႉၼႆႉ သွင်သၢမ်ပွၵ်ႈ သမ်ႉၽိုၼ်ႉယူႇ သီႇပွၵ်ႈ ႁႃႈပွၵ်ႈ ႁူၵ်းပွၵ်ႈ ဢဝ်ႁႅင်းၶိုၼ်ႈ ႁႅင်းၶိုၼ်ႈ ၸိူင်ႉၼၼ်တႄႉ ဢမ်ႇဢမၶၢမ်ႇ။ ၵူၺ်းၵႃႈ ဢၼ်ႁဝ်းယၢမ်ႈၽိုၼ်ႉ ၽိုၼ်ႉၼိုင်ႈၼိုင်ႈ ဢၼ်ၼပ်ႉၶပ်ႉပေႃးဢမ်ႇလႆႈလႄႈ ႁဵတ်းၵႂႃႇႁဵတ်းမႃး ႁဝ်းၵွႆးၵွႆးၶျေႃႉမႃး 10 ဢဝ်ပဵၼ် 9၊ 9 ဢဝ်ပဵၼ် 8၊ 8 ဢဝ်ပဵၼ် 7၊ 7 ဢဝ်ပဵၼ် 6၊ 6 ဢဝ်ပဵၼ် 5၊ 5 ဢဝ်ပဵၼ် 4၊ 4 ဢဝ်ပဵၼ် 3၊ 3 ဢဝ်ပဵၼ် 2၊ 2 ဢဝ်ပဵၼ် 1 တေႃႇထိုင်ပေႃးဢမ်ႇၽိုၼ်ႉ။ ဢၼ်ၼႆႉပွင်ႇဝႃႈ မျၢတ်ႈၵေႃႈႁဝ်းဢမ်ႇသုမ်းဝႃႈ။ ပေႃးပဵၼ်ၸိူင်ႉၼၼ်ၼႆတႄႉၵေႃႈ ၼႃႈသီႇၼႃႈတႄႉ တေလႆႈဝႃႈထုၵ်ႇယူႇႁဝ်း၊ တေပဵၼ်ၼႃႈလႂ်တႄႉၵေႃႈ ဢမ်ႇပႆႇႁူႉတိူဝ်ႉ။ ပေႃးမီးလွင်ႈတၢင်းၶတ်းၸႂ်တႄႉတႄႉၼႆၵေႃႈ တေပဵၼ်ဝၼ်းၼႃႈႁိုဝ် လိူၼ်ၼႃႈႁိုဝ်၊ ပေႃးမၼ်းၵွႆးၵွႆးၵႆဢႃႈၵေႃႈ ပီၼႃႈႁိုဝ်၊ ပေႃးမၼ်းၵႆလိူဝ်ၼၼ်ႉၵႂႃႇၵေႃႈ ၸၢတ်ႈၼႃႈႁိုဝ် ၵေႃႈဢမ်ႇဝႃႈလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ပေႃးမၼ်းဢမ်ႇမီးလွင်ႈတၢင်းယိူင်းဢၢၼ်းၼႆၼႆႉ မၼ်းၶႂ်ႈႁဵတ်းသင်ၵေႃႈႁဵတ်းၵႂႃႇ ႁဵတ်းၵႂႃႇၵႂႃႇၵေႃႈပဵၼ်။ ၸင်ႇဝႃႈ တၢင်းယိူင်းဢၢၼ်းႁဝ်းၼၼ်ႉ ယႃႇပေဢဵၼ်းဢၢၼ်းတႅမ်ႇ ၶိုဝ်းဢဵၼ်းဢၢၼ်းသုင်သုင်ဝႆႉဝႃႈ။ ၶိုၼ်ႈၸိုဝ်ႈဝႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈ ႁတ်းၸုၼ်ႉ ႁတ်းလူႇ ႁတ်းတၢၼ်း သၢင်ႈပႃႇရမီႇမႃး 30 ၼႆႉ ၼႂ်းၶၢဝ်းတၢင်းယူႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးဝႃႈ တႄႉဢၼ်ဝူၼ်ႉၼႂ်းၸႂ် ဢမ်ႇလၢတ်ႈဢွၵ်ႇသူပ်းၼႆႉ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ တီႈဢၼ်လၢတ်ႈဢွၵ်ႇသူပ်းၼၼ်ႉ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ၊ တီႈဢၼ်လႆႈပျႃႇတဵၵ်းတီႈၽြႃးပဵၼ်ၸဝ်ႈၼၼ်ႉ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ လႆႈပဵၼ်ပုတ်ႉထမႃးယဝ်ႉၼႆၵေႃႈ ၵွပ်ႈပိူဝ်ႈယိူင်းဢၢၼ်းၸဝ်ႈၼႆႉ ၶႂ်ႈႁႂ်ႈဝူၺ်ႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ႁွတ်ႈၸွတ်ႇထိုင်ၼိပ်ႉပၢၼ်ႇတင်းသဵင်ႈ ပေႃးတေဝႃႈတႄႉ ၸႂ်ႈဝႃႈ မၼ်းၸဝ်ႈမီးမဵတ်ႉတႃႇမႁႃႇၵရုၼႃႇ ပေႃးဝႃႈပၼ်လႆႈၼႆ ၶႂ်ႈပၼ်မူတ်းဢႃႈ မၼ်းပၼ်လႆႈဝႃႈ။ လႄႈၵွပ်ႈပိူဝ်ႈၼၼ်ၼႆ ၵႅၼ်ႇၸဝ်ႈ ႁူႉႁႃႁၼ်မႃးႁင်းၵူၺ်းယဝ်ႉ ပႃႇရမီႇတဵမ်ထူၼ်ႈမႃးယဝ်ႉၼႆ တူဝ်ၸဝ်ႈၵဝ်ႇထူပ်းမႃးယဝ်ႉ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈထူပ်းမိူၼ်ၼင်ႇတူဝ်ၸဝ်ႈၵဝ်ႇ မၼ်းၸဝ်ႈၵေႃႈ တဵမ်ထူၼ်ႈယဝ်ႉလႄႈ ၸင်ႇတေလႆႈဢဝ်မႃးသင်ႇမႃးသွၼ် ၼႂ်းၶၢဝ်းတၢင်း 45 ဝႃႇလုမ်းလုမ်း တီႈဢၼ်မီးဝႆႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်လႄႈ ႁဝ်းပေႃးလႆႈ လႆႈထွမ်ႇလႆႈယိၼ်း ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ၼႆႉ ၵွပ်ႈပိူဝ်ႈဝႃႈ ယိူင်းဢၢၼ်းၶွင်ပုတ်ႉထသႃႇသၼႃႇႁဝ်းၼၼ်ႉ ယိူင်းဢၢၼ်းႁႂ်ႈဝူၺ်ႇၼေႇယသတ်ႉတဝႃႇၼၼ်ႉ ႁွတ်ႈၸွတ်ႇထိုင်ၼိပ်ႉပၢၼ်ႇ တီႈၵတ်းယဵၼ်ဝႃႈ ၵွပ်ႈပိူဝ်ႈဝႃႈ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၶႅၼ်ၼၼ်ႉ ပဵၼ်ၼိပ်ႉပၢၼ်ႇဝႃႈ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆ ပေႃးႁွတ်ႈၸွတ်ႇထိုင်ၼိပ်ႉပၢၼ်ႇယဝ်ႉ မၼ်းၸင်ႇတေယဝ်ႉဝႃႈ တၢင်းတုၵ်ႉၶၼႆႉ။ ပေႃးဢမ်ႇပဵၼ်ၼၼ်ၼႆ မၼ်းယင်းတေလႆႈတုၵ်ႉၶ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ဢၢၼ်ႇၼပ်ႉၶပ်ႉဢမ်ႇလႆႈဝႃႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ယုမ်ႇယမ်ၵိူဝ်းလီ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇၸွမ်းသဵၼ်ႈတၢင်း ဢၼ်လႆႈဢမ်ႇလႆႈတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ ႁဝ်းႁဵတ်းသင်ၵေႃႈယဝ်ႉဢႃႈ ႁႂ်ႈႁဝ်းမီးလွင်ႈတၢင်းယိူင်းဢၢၼ်းဢၼ်သုင်သုတ်း ႁႂ်ႈလႆႈပူၼ်ႉတုၵ်ႉၶ လႆႈထိုင်သုၶ ၼိပ်ႉပၢၼ်ႇတီႈၵတ်းယဵၼ် ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ မၼ်းလူဝ်ႇမီးလွင်ႈတၢင်းယိူင်းဢၢၼ်းၸိူင်ႉၼႆ ဢမ်ႇၸႂ်ႈဝႃႈ ဢမ်ႇပဵၼ်သင်ဢႃႈ ၼိပ်ႉပၢၼ်ႇပႆႇလႆႈတိူဝ်ႉၵေႃႈ ၵိူတ်ႇမႃးႁႂ်ႈပဵၼ်ၵူၼ်းလီလိူဝ်ၼႆႉလႄႈ ၼၼ်ႉၵေႃႈႁႂ်ႈပဵၼ်ၽီလႄႈ ၽီလီၽီမႅၼ်ႈလႄႈ ၼၼ်ႉၵေႃႈပဵၼ်သၢင်ၵေႃႈပေႃးယဝ်ႉၼႆ ဢၼ်ၼၼ်ႉယင်းတိုၵ်ႉထၢင်ႇလဵၵ်ႉၸဝ်ႈၵဝ်ႇဝႃႈ ဢဵၼ်းဢၢၼ်းတႅမ်ႇဝႃႈၼၼ်ႉ ႁဝ်းႁဵတ်းသင်သေၵေႃႈယဝ်ႉယႃႇ ႁဝ်းလူဝ်ႇဢဵၼ်းဢၢၼ်းဢၼ်သုင်သုင်ဢႃႈ တီႈၵေႇသုတ်းမၼ်းၼႆႉ မၼ်းတူၵ်းမႃးၵေႃႈ မၼ်းၸဵပ်းၼၼ်ႉၼႃႇ။ ႁဝ်းဝႃႈ ယိူင်းဢၢၼ်းၵႂႃႇၼိပ်ႉပၢၼ်ႇ ႁဝ်းဢမ်ႇလႆႈထိုင်ၼိပ်ႉပၢၼ်ႇတိူဝ်ႉၼႆၵေႃႈ ယင်းၸၢင်ႈမႃးၵိူတ်ႇၶိုၼ်းပဵၼ်ၵူၼ်းလီၽီမႅၼ်ႈ လႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ ဢမ်ႇသင်ႇထုၵ်ႇသမ်ႉ လႆႈမႃးထူပ်းၺႃးၽြႃးပဵၼ်ၸဝ်ႈ လႆႈၸိူဝ်ႉလႆႈၽၼ်းဝႆႉယဝ်ႉၵေႃႈ ထိုင်တီႈႁဝ်းလႆႈမႃးထွမ်ႇတြႃးဢိတ်းဢွၼ်ႇႁူဝ်ၼိုင်ႈၵူၺ်းၼႆၵေႃႈ ပိူဝ်ႈႁဝ်းဝၢၼ်ႇၸိူဝ်ႉဝၢၼ်ႇၽၼ်း ႁဝ်းၵျၢင်ႉတိုဝ်းၵမ်ဝႆႉယဝ်ႉလႄႈ ၵိုင်ႉၵၢင်ႉပဵၼ်ဢရိယႃႇ ၵိုင်ႉၵၢင်ႉပဵၼ်ရႁၢၼ်းတႃႇၵႂႃႇၼၼ်ႉၼႃႇ ဢၼ်ႁဝ်းယၢမ်ႈႁေႃးမိူၼ်ၼင်ႇ ပႃႇႁိယႃႉ တီႈဢၼ်လႆႈမႃးထွမ်ႇယိၼ်းတီႈၽြႃးပဵၼ်ၸဝ်ႈ ႁေႃးၵပ်းၵၢႆႇလူၺ်ႈႁၢင်ႈလႄႈသဵင်ၵၼ်လူးၼၼ်ႉ ၶိုၼ်ႈပဵၼ်ဢရထၽူဝ်ႇၵမ်းလဵဝ်ၼႃႇ ၶိုၼ်ႈၵမ်းလဵဝ် ဢၼ်သီႇမၢၵ်ႈၵမ်းလဵဝ်ၼႃႇ ႁဝ်းၵေႃႈဢမ်ႇၸၢင်ႈဝႃႈ ၵေႃႈၸၢင်ႈမေႃပဵၼ်ၸိူင်ႉၼၼ်ယူႇ။ ၵူၺ်းၵႃႈ မိူဝ်ႈဢၼ်ၵႃႈၸူဝ်ႈ ဢၼ်ႁဝ်းယင်းတိုၵ်ႉမီးဢႃႇယုဢသၢၵ်ႈသၢႆၸႂ် မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉလၢၼ်ႇၵၼ်ယူႇ ယင်းတိုၵ်ႉၵႂႃႇလႆႈမႃးလႆႈယူႇၼၼ်ႉ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းပေႃးတဵမ်တီႈ တဵမ်တၢင်း ဝႆႉၸႂ်မိူၼ်ၼင်ႇၶုၼ်မႁႃႇၸၼၵၼၼ်ႉၼႃႇ။ မိူဝ်ႈၽြႃးပဵၼ်ၸဝ်ႈဢလွင်းႁဝ်း ယင်းတိုၵ်ႉပဵၼ်ၸဝ်ႈမႁႃႇၸၼၵၼၼ်ႉ ၵႂႃႇၵႃႉၶၢႆၼႂ်းၼမ်ႉပၢင်ႇလၢႆႇ ဢၼ်တေၵႃႉၶၢႆလႄႈ တေၸူႉငိုၼ်းၸူႉသိုၵ်း ယၢင်ႇယဝ်ႉ တေၶိုၼ်းၵႂႃႇတေႃႇတိုၵ်းဢဝ်မိူင်းမိထိလႃႇ ဢၼ်တီႈပေႃႈမၼ်းၸဝ်ႈယၢမ်ႈပဵၼ်ၶုၼ်ႁူဝ်မိူင်းမႃးၼၼ်ႉ မႄႈမၼ်းၵေႃႈ ၸင်ႇတေပၼ်ငိုၼ်းမၼ်းၵႂႃႇ လႆႈႁိုင်ၵႂႃႇၸွမ်းပေႃႈၵႃႉလူင် 500။ ၵမ်းၼႆႉ ပေႃးၵႂႃႇထိုင်ၼႂ်းၵုၼ်ၼမ်ႉယဝ်ႉၼႆ ၵမ်းၼႆႉ ၼမ်ႉပၢင်ႇလၢႆႇၼႆႉ ၶိုၼ်ႈလူမ်းသမ်ႉမႃးၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ႁိူဝ်းၶဝ်ၼႆႉတႅၵ်ႇဝႃႈ၊ ႁိူဝ်းသၢင်ႇၽေႃးၶဝ်ၼႆႉတႅၵ်ႇဝႃႈ။ ပေႃးႁိူဝ်းသၢင်ႇၽေႃးတႅၵ်ႇၼႆ ဢၼ်ၵႂႃႇၸွမ်း တႆးၵေႃႉဢၼ်ၵႂႃႇၸွမ်းၵၼ်ၼၼ်ႉ မၢင်ၵေႃႉၵေႃႈယုမ်ႇယမ်ၽီတူၼ်ႈမႆႉ၊ မၢင်ၵေႃႉၵေႃႈယုမ်ႇယမ်ၶုၼ်ၽီ ၶုၼ်သၢင် ၽီၽၢင်ႁိုၵ်းလၢင်းၽႃၸိူဝ်းၼႆႉ ၶဝ်ၵေႃႈတိူင်ႇႁႃၼၼ်ႉဝႃႈ ဢေႃႈ ႁႂ်ႈၶႃႈၶဝ်လွတ်ႈၽေးလွတ်ႈလႅဝ်း ႁႂ်ႈမႃးၸွႆႈႁၵ်ႉၶႃႈၶဝ်ၽွင်ႈၶႃႈၼႆဝႃႈ။ ၵေႃႉလႂ်ၵေႃႈဝွၼ်းႁႃပေႃႈ ဝွၼ်းႁႃမႄႈ ဝွၼ်းႁႃၽီသၢင် တီႈဢၼ်ၶဝ်ၵူဝ်းၵႂၢႆႇၼၼ်ႉ။ ၵူၺ်းၵႃႈ ၶႂ်ႈဝွၼ်းၵေႃႈ ဢမ်ႇမီးၽႂ်မႃးၸွႆႈၼင်ႇၵဝ်ႇ။ ၵမ်းၼႆႉ ၼေႃႇလွင်းၸဝ်ႈႁဝ်းၼႆႉ ဢႃႇယုတိုၵ်ႉလႆႈ 15 16 ၵူၺ်းၼႃႇ။ မႁႃႇၸၼၵၼၼ်ႉ မၼ်းယွၼ်းမိူၼ်ပိူၼ်ႈဝႃႈ ၵုမ်ႇၵႃႈယွၼ်းယူႇ တေမီးဢထိပ်ႉပႄႇသင် မီးၽွၼ်းလီသင်ၼႆဝႃႈ မၼ်းၵေႃႈၸင်ႇလႆႈၵိၼ် ၼမ်ႉမၼ်းထူဝ်းပႃးၼႆၵေႃႈ မၼ်းၵိၼ်ဢိမ်ႇ၊ ပေႃးမၼ်းၵိၼ်ဢိမ်ႇယဝ်ႉၼႆၵေႃႈ မၼ်းၵေႃႈဢဝ်ၸုပ်ႉၸွမ်းသိူဝ်ႈၽႃႈမၼ်းၼႆလႄႈ ဝဵၼ်းတူဝ်လီလီဝႃႈ။ ၵမ်းၼႆႉ မၼ်းၵေႃႈမုင်ႈၶိုၼ်ႈၵႂႃႇတီႈဢႃႇရၢမ်ႇ တီႈဢၼ်မီးယူႇႁိူဝ်းသၢင်ႇၽေႃးၼၼ်ႉ။ ပေႃးဝႃႈမၼ်းၶိုၼ်ႈၵႂႃႇယဝ်ႉၼႆၵေႃႈ မၼ်းမုင်ႈၵႂႃႇတၢင်းမိူင်းမိထိလႃႇဝႃႈ။ မိူင်းမိထိလႃႇ မီးတၢင်းလႂ်ၼႆၵေႃႈ မၼ်းၵေႃႈ မၢႆတွင်းဝႆႉဝႃႈ မၼ်းမီးတၢင်းဢွၵ်ႇႁိုဝ် တၢင်းတူၵ်းႁိုဝ်ၼႆ မၼ်းၵေႃႈ မၢႆတွင်းဝႆႉလႄႈ ၵမ်းၼႆႉ ထိုင်တီႈႁိူဝ်းတႅၵ်ႇၵႂႃႇယဝ်ႉၼႆ ဢၼ်ၸႃႉပဵၼ်ၵူၼ်း ဢၼ်ဝွၼ်းႁႃၽီမႃးၸွႆႈ သၢင်မႃးၸွႆႈ ၸိူဝ်းၼၼ်ႉၼႆႉ တၢႆၸူမ်ၼမ်ႉႁေလႄႈ ပဵၼ်ယိူဝ်ႇၶွင်ပႃ ပဵၼ်ယိူဝ်ႇၶွင်ငိူၵ်ႈ ပဵၼ်ယိူဝ်ႇၶွင်ပူ ပဵၼ်ယိူဝ်ႇၶွင်တဝ်ႇ ပဵၼ်ယိူဝ်ႇၶွင်ပႃ သဵင်ႈသဵင်ႈဝႃႈ။ ၵူၺ်းၵႃႈ ၶုၼ်ၸၢႆးမႁႃႇၸၼၵႃႉႁဝ်းၼႆႉ ပေႃးဝႃႈမၼ်း ၼမ်ႉပၢင်ႇလၢႆႇၸူမ် ဢဝ်ႁိူဝ်းသင်ႇၽေႃးၸူမ်ၵႂႃႇယဝ်ႉၼႆၵေႃႈ မႁႃႇၸၼၵႃႉၼႆႉ လုၺ်းဢဝ်တိၵ်းတိၵ်းဝႃႈ လုၺ်းတိၵ်းတိၵ်းဝႃႈ။ မၼ်းၵေႃႈပူၼ်ႉၵႂႃႇၼႃႇ မၼ်းထုၵ်ႇၺႃးပႃၵိၼ်ယဝ်ႉၼႃႇ။ ပေႃးမၼ်းလုၺ်း လုၺ်း လုၺ်းၵႂႃႇ ၼႂ်းၼမ်ႉပၢင်ႇလၢႆႇၼၼ်ႉ ၼႂ်းၶၢဝ်းတၢင်းယူႇ 7 ဝၼ်းဝႃႈ ဢမ်ႇၵိုတ်းဢမ်ႇလိုဝ်ႈ လုၺ်း လုၺ်း လုၺ်းၵႂႃႇတိၵ်းတိၵ်းၼႆႉ ၼမ်ႉၵတ်ႉ ၵမ်းၼႆႉ ၶုၼ်ၽီဝေႇသုဝုၼ်ႇၼၼ်ႉ ၶုၼ်ၽီသီႇၸဝ်ႈၶဝ်ၼၼ်ႉ သမ်ႉပၼ်ပုၼ်ႈၽွၼ်းၼၢင်းမိထိလႃႇဝႆႉဝႃႈ သင်ဝႃႈမၼ်းမီးၽူႈမီးသိၼ်မီးထမ်း ၽူႈဢၼ်လဵင်ႉလူလုမ်းလႃးပေႃႈမႄႈ ယဝ်ႉၵေႃႈ ၽူႈဢဝ်သိၼ်ဢဝ်ထမ်း ၼႂ်းဝၼ်းဥပူဝ်ႇသထၼၼ်ႉ သင်ဝႃႈမၼ်းမီးပုၵ်ႉၵူဝ်ႇမဵဝ်းၼၼ်ႉၼႆ မိူဝ်းလူဝ်ႇလႆႈမီးတႃႇဝုၼ်ႇ ၵႂႃႇလႄႇၵႂႃႇလႄႇလဵၼ်ႈတူၺ်း တီႈၼႂ်းၼမ်ႉပၢင်ႇလၢႆႇ တေလႆႈၵႂႃႇၶျွတ်ႈဢဝ် သင်ဝႃႈပဵၼ်ၵူၼ်းမဵဝ်းၼၼ်ႉၼၼ်ႉ ၸင်ႇတေဢႃႈၽေႃပၼ်မၼ်းဝႃႈ ဢႃႈၽေႃမႂ်ႇပၼ်မၼ်းဝႃႈ။ မၼ်းၵေႃႈပဵၼ်ၼၢင်းၽီ ၼၢင်းမၼီႇမဵၵ်ႉၶလႃႇၼၼ်ႉၼႃႇ ပဵၼ်ဢႃႇၵႃႇသတေႇဝလႃႇ။ ၵမ်းၼႆႉမၼ်းသမ်ႉလိုမ်းဝႃႈ ၵွပ်ႈပိူဝ်ႈမၼ်းၵုမ်ႇၸူမ်းမူၼ်ႈပျေႃႇတီႈႁိူၼ်းမႂ်ႇၼၼ်ႉၼႃႇ။ ႁဝ်းၵေႃႈတေမိူၼ်ၵၼ်ၼႆဝႃႈ တၵႃႇႁဝ်းၶဝ်ၵေႃႈ ပေႃးဝႃႈမီးႁိူၼ်းမႂ်ႇၼႆၵေႃႈ တေဢမ်ႇၶႂ်ႈၵႂႃႇတီႈလႂ်တိူဝ်ႉ။ ၶႂ်ႈၶိုၼ်ႈႁိူၼ်းမႂ်ႇ ၶႂ်ႈယူႇႁိူၼ်းမႂ်ႇ မွၵ်ႈ 5-7 ဝၼ်းႁႃႉ မၢင်ၵေႃႉၶႂ်ႈယူႇပဵၼ်လိူၼ်ႁႃႉ။ ပေႃးမိူဝ်ႈလႂ်ယူႇဢိမ်ႇမႃးၼႆ ၸင်ႇၵွႆႈမိူဝ်းၼၼ်ႉၼႃႇ။ မၼ်းၵေႃႈတေၶႂ်ႈပဵၼ်ၸိူင်ႉၼၼ်ယဝ်ႉ ၽီၵေႃႈ မၼ်းသမ်ႉလိုမ်းပႅတ်ႈတႄႉဝႃႈ ၼႂ်းၶၢဝ်းတၢင်း 7 ဝၼ်းၼႆႉ မၼ်းဢမ်ႇမႃးတူၺ်းဝႃႈ။ ၵမ်းၼႆႉ ပေႃးထိုင်ဝၼ်းထူၼ်ႈၸဵတ်းမႃးၼႆႉ သမ်ႉပဵၼ်ဝၼ်းဥပူဝ်ႇသထ ဝၼ်းၶိုၼ်ႈ 15 ၶမ်ႈဝႃႈ။ ၵဝ်ၼႆႉ ဢမ်ႇၸႂ်ႈလူးၼႆႉ ဢမ်ႇလႆႈၵႂႃႇလႄႇတူၺ်းလူးၼႆႉ။ သင်ဝႃႈမၼ်းမီး ပုၵ်ႉၵူဝ်ႇ မီးသိၼ်မီးထမ်း မႃးတူၵ်းၼမ်ႉပၢင်ႇလၢႆႇၼႆႉ သင်ဝႃႈၵဝ်ဢမ်ႇလႆႈၵႂႃႇၶျွတ်ႈဢဝ်ၼႆႉ ၶုၼ်ၽီၵဝ်ၼႆႉ တေပၼ်တၢမ်ႇၵဝ်ဢႃႈၼႆဝႃႈ။ မၼ်းၵေႃႈသမ်ႉၶိုၼ်းၼႅတ်ႈ မႃးတူၺ်းၼႂ်းၼမ်ႉမႁႃႇသမုတ်ႉတရႃႇ ၼမ်ႉပၢင်ႇလၢႆႇ။ ပေႃးဝႃႈမႃးႁၼ်ယဝ်ႉၼႆ ၸင်ႇတေႁၼ်ၶုၼ်ၸၢႆးမႁႃႇၸၼၵႃႉၼႆႉ တိုၵ်ႉလုၺ်းၼမ်ႉယူႇဢႃႈ။ မၼ်းၵေႃႈၵႂႃႇႁၼ်တႄႉၵမ်းၼႆႉ။ ပေႃးမၼ်းၵႂႃႇႁၼ်တႄႉယဝ်ႉၼႆၵေႃႈ မၼ်းၵေႃႈတုင်ႉတၵ်ႉ ထၢမ်လွင်ႈဝႃႈ ႁဵတ်းသင်လႄႈ ပဵၼ်ၽႂ် ယူႇတီႈလႂ် လုၵ်ႉတီႈလႂ်မႃး သမ်ႉတေဢဵၼ်းဢၢၼ်းမီးၸိူင်ႉႁိုဝ်ၼၼ်ႉၵႃႈ။ မၼ်းၵေႃႈထၢမ်ဝႃႈ ဢလူဝ်း တေႁဵတ်းသင်ၼႆႉ တေၵႂႃႇတၢင်းလႂ်ၼႆဝႃႈ ပေႉမႃးလုၺ်းပေႃးတၢၼ်ႇၼႆႉတၢၼ်ႇလိူဝ်ၼႆဝႃႈ။ ၵွပ်ႈပိူဝ်ႈသင်လႃႇ ၶုၼ်ၸၢႆးမႁႃႇၸၼၵႃႉၼၼ်ႉ မၼ်းၵေႃႈဝူၼ်ႉပၢၵ်ႇလီ ၵွပ်ႈပိူဝ်ႈဝႃႈ ၶိုၼ်ႈမႃး ပေႃးဝႃႈမၼ်းငႅၼ်တူၺ်းၼိူဝ်တွင်ႉၾႃႉၼၼ်ႉ လိူၼ်မၼ်းမူၼ်းယဝ်ႉၼႃႇ။ ပေႃးလိူၼ်မူၼ်းယဝ်ႉ မၼ်းၵေႃႈၵမ်သိၼ်ဢႃႈ ၵမ်းၼႆႉ မၼ်းယွမ်းၵိၼ်ဢႃႈ။ ၼမ်ႉမၼ်းထူပ်းပႃတႄႉ မၼ်းႁတ်းဝႆႉတီႈၽႃႈမၼ်းလႄႈ ဢဝ်မတ်ႉဝႆႉၸွမ်းတူဝ်မၼ်းၼၼ်ႉ မၼ်းၵေႃႈဝူၼ်ႉပၢၵ်ႇမၼ်းလီလီၵေႃႈ ဢထိထၢၼ်ႇသိၼ်ပႅတ်ႇဝႃႈ ဢထိထၢၼ်ႇသိၼ်ဥပူဝ်ႇသထၼၼ်ႉၼႃႇ ဢၼ်ႁဝ်း ယေႃးၵီႇႁဝ်းၶဝ်လႆႈမႃးယွၼ်းၼၼ်ႉၼႃႇ။ ပိူၼ်ႈၵေႃႈယွၼ်းၸိူင်ႉၼႆၵေႃႈဝႃႈ သႃႇထု ဢိမင် ဥပူဝ်ႇသထ သီႇလင် ဢထိထႃႇမိ ၼၼ်ႉၼႃႇ။ ၶႃႈၼၼ်ႉၵူၺ်း တီႈယၢဝ်းမၼ်းၵေႃႈ မၼ်းမီးပႅတ်ႇၶေႃႈ ပေႃးဢဝ်သိၼ်ၵဝ်ႈၵေႃႈ မီးယူႇၵဝ်ႈၶေႃႈၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၵေႃႈဝူၼ်ႉပၢၵ်ႇယဝ်ႉၵေႃႈ ၵမ်သိၼ်ဝႃႈ တိုၼ်းၵမ်ၵေႃႈ တိုၼ်းလုၺ်းဢႃႈၼႃႇ လုၺ်းၵႂႃႇဢဝ်ၵေႃႈ ၼၢင်းမၼီႇမဵၵ်ႉၶလႃႇၼႆႉ ၸင်ႇတေမႃးထၢမ်ဝႃႈ ႁဵတ်းသင်လႄႈ ပဵၼ်သင်မႃး။ မၼ်းၵေႃႈၶႆႈၼႄမူတ်းမူတ်းဢႃႈ။ ႁဝ်းတႄႉပဵၼ် ပေႃႈ ဢဵၼ်းဢၢၼ်းၼႆႉ တေလုၺ်းမိူဝ်းတီႈလႂ်ၼႆၼၼ်ႉၼႃႇ တေလုၺ်းမိူဝ်းတီႈ မိူင်းမိထိလႃႇ ၼႆႉ မီးလွင်ႈတၢင်းယိူင်းဢၢၼ်းသင် ၸင်ႇတေလုၺ်းမိူဝ်းၼၼ်ႉ။ ၵွပ်ႈပိူဝ်ႈဝႃႈ ဢဵၼ်းဢၢၼ်းၶိုၼ်းတေမိူဝ်းဢဝ် ဝၢၼ်ႈဢဝ်မိူင်းၶိုၼ်းဝႃႈ မိူဝ်ႈမၼ်းယင်းတိုၵ်ႉႁိူဝ်းတႅၵ်ႇဢွၵ်ႇၼၼ်ႉ ၶုၼ်မိူင်းမိထိလႃႇၼႆႉ သမ်ႉတၢႆဝႃႈ ၼွၼ်းၽေးပႅတ်ႈယဝ်ႉဝႃႈ မၼ်းၵေႃႈသမ်ႉၶိုၼ်းႁိူဝ်းၵေႃႈတႅၵ်ႇၼၼ်ႉၼႃႇ။ ပေႃးပဵၼ်ၼၼ် မၼ်းတေမီးဢၵျူဝ်းသင်လႃႇ ၸၢႆးဢွၼ်ႇၼႆဝႃႈ။ မဵဝ်းၼမ်ႉယႂ်ႇပေႃးထၢၼ်ႇၼႆႉတႄႉ ၸွင်ႇမၼ်းတေပူၼ်ႉလႆႈၵေႃႈ ဢမ်ႇၸႂ်ႈၼႆဝႃႈ။ ယႂ်ႇၵႂၢင်ႈပေႃးထၢၼ်ႇၼႆႉတႄႉ မၼ်းဢမ်ႇၸႂ်ႈမဵဝ်းမၼ်းၼႆဝႃႈ။ ၵူၼ်းဢၼ်တႃႇတေလုၺ်းဢႃႈလႄႈ ပူၼ်ႉၵႂႃႇလႆႈၼႆႉ မၼ်းဢမ်ႇမီးဝႃႈ။ လုၺ်းၵႃႈလႆႈၵႃႈတၢင်းႁိူဝ်းမႃးလၢႆၵူၺ်း ၼႆ တေမီးဢၵျူဝ်းသင်ဝႃႈ ၸွင်ႇမၼ်းတေႁွတ်ႈထိုင်ၵေႃႈ ဢမ်ႇၸႂ်ႈၼႆဝႃႈ။ ၶဝ်ၵေႃႈမီးလွင်ႈတၢင်းထၢမ် လွင်ႈတၢင်းတွပ်ႇၵႄႈ ၵူႈၸိူဝ်ႉၵူႈလွင်ႈ မီးပဵၼ်သီႇႁႃႈတွၼ်ႈၼင်ႇၵဝ်ႇ။ ၵမ်းၼႆႉ ထၢမ်ၵႂႃႇထၢမ်မႃး မႁႃႇၸၼၵႃႉၵေႃႈ မၼ်းတေသေၶၢဝ်းယၢမ်းၵႃႈ ၼၢင်းဢိူၺ်း ၵုမ်ႇၵႃႈထၢမ်ထၢမ်တိၵ်းတိၵ်း မိူဝ်ႈႁူဝ်လူင်ငဝ်ႈပိုင်းမၼ်း မိူဝ်ႈပူၼ်ႉမႃး 5-6 ဝၼ်း ယင်းဢမ်ႇၽၢၼ်ၼႄၼႆဝႃႈ။ ၼၢင်းသမ်ႉပဵၼ်ၽႂ်လႃႇၼႆ ၼႆဝႃႈ မႃးထၢမ်ၵဝ်ယူႇၼႆဝႃႈ။ ၸိူဝ်းၵေႃႈ ဢမ်ႇပဵၼ်ၵူၼ်းယဝ်ႉၼေႃႈ ပဵၼ်ၽီယဝ်ႉၼႆ။ ၸႂ်ႈဢိူဝ်ႈ ၼႆဝႃႈ။ ပဵၼ်ၽီဢိူဝ်ႈ ၼႆဝႃႈ။ ၶိုၼ်ႈၸိုဝ်ႈဝႃႈ ပဵၼ်ၵူၼ်းၵေႃႉၼိုင်ႈ မီးၶႃလီမိုဝ်းလီယူႇၼႆႉ မိူဝ်ႈၵႃႈၸူဝ်ႈဢမ်ႇပႆႇတၢႆၼႆႉ ႁဵတ်းလႆႈ တေႁဵတ်းတိၵ်းတိၵ်းဢဝ်ဢႃႈ။ တေမုင်ႈမွင်းၽြၢမ်ႇၼႆႉ မုင်ႈမွင်းၵေႃႉၼႆႉၵေႃႉၼႃႈမႃးၸွႆႈၼႆႉ မုင်ႈမွင်းၽီၼႆႉသၢင်ၼႆႉမႃးၸွႆႈၼႆႉ ဢမ်ႇၶႂ်ႈမုင်ႈမွင်း။ ႁဝ်းယင်းတိုၵ်ႉမီးၶႃလီမိုဝ်းလီယူႇ ႁဝ်းယင်းတိုၵ်ႉႁဵတ်းလႆႈယူႇၼႆႉ တိုၵ်ႉတေဢဵၼ်းဢၢၼ်းတူၺ်းတိၵ်းတိၵ်းဝႃႈ ၽႂ်ၶႂ်ႈၸွႆႈဢမ်ႇၸွႆႈၵေႃႈယဝ်ႉဢႃႈ။ ၶႂ်ႈထိုင်ၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇဝႃႈ တၢႆၵေႃႈ ယင်းၶႅၼ်းလိူဝ်ၸိုဝ်ႈသဵင် တေဢမ်ႇလီဝႃႈ။ ၶိုၼ်ႈၸိုဝ်ႈဝႃႈ မီးၶႃမီးမိုဝ်းယဝ်ႉၼႆႉ သမ်ႉလုၺ်းၵႂႃႇ သမ်ႉယၢင်ႈၵႂႃႇ သမ်ႉတေႁႂ်ႈၸူမ်ၼမ်ႉတၢႆလၢႆလၢႆလႄႈ ႁွင်ႉၵေႃႉၼၼ်ႉၵေႃႉၼႆႉမႃးၸွႆႈယူႇ ၵႂႃႇၼႄးၵၢမ်ႇၼႄးသင်ႁူဝ်တႄႉ လႆႈဝႃႈၶိုၼ်ႈၸိုဝ်ႈဝႃႈ ၸိုဝ်ႈသဵင်မၼ်းတေဢမ်ႇလီပႅတ်ႈဝႃႈ။ ၼႂ်းမိူဝ်ႈမႃးၵိူတ်ႇပဵၼ်ၽဝၸၢတ်ႈဢၼ်လႂ်ၵေႃႈ ယွမ်းၶႂ်ႈႁႂ်ႈၸိုဝ်ႈသဵင်လူႉဝႃႈ။ ပိူၼ်ႈတေဝႃႈၼႆဝႃႈ ဝၢႆးၼႃႈမႃး ပိူၼ်ႈတေဝႃႈ ပိုၼ်း ၶီႈၶၢၼ်ႉ ဢမ်ႇၶႂ်ႈလုၺ်း ဢမ်ႇၶႂ်ႈၵႂႃႇ မွင်းႁႂ်ႈၵေႃႉၼၼ်ႉမႃးၸွႆႈ ၵေႃႉၼႆႉမႃးၸွႆႈၼႆ ပိုၼ်းမၼ်းတေဢမ်ႇလီပႅတ်ႈ ၸဝ်ႈမႁႃႇၸၼၵဝႃႈၼႆ။ ၵွပ်ႈပိူဝ်ႈၼၼ်ၼႆ ၼိုင်ႈ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၵေႃႈ မၼ်ႈၸႂ်ၸဝ်ႈၵဝ်ႇ၊ သွင်မႃး ၼင်ႇႁိုဝ်လႄႈ ပိုၼ်းၸဝ်ႈၵဝ်ႇၼႆႉ တေပဵၼ်လွင်ႈဢၼ်လီၵႂႃႇၼၼ်ႉ ၼင်ႇႁိုဝ်လႄႈ ပိူၼ်ႈတေ ပိၺ်ႇၺႃႇသီႇပိူၼ်ႈတေဢမ်ႇလႆႈသႄႉၼႄးၼၼ်ႉၼႆၵေႃႈ မိူဝ်ႈယင်းတိုၵ်ႉမီးၶႃလီမိုဝ်းလီယူႇၼၼ်ႉၼႆ တိုၼ်းတေၼၢၼ်းတေလုၺ်းတီႈတႄႉၵၼ်ၼႃႇၼႆဝႃႈ။ မၼ်းဝႃႈၸိူင်ႉၼၼ်ဝႃႈ ထိုင်တႄႉ ဢဝ်ဝႆႉၵမ်းၼိုင်ႈၵွၼ်ႇဝႃႈ။ ပေႃးၵႃႈၸူဝ်ႈဢမ်ႇပႆႇတၢႆၵေႃႈ ႁူႉဝႃႈတေထိုင်ဢဝ်ၵႂႃႇၼႆဝႃႈ။ ၵေႃႈၼႆ မၼ်းၵေႃႈ ပေႃးဝႃႈၸိူင်ႉၼၼ်ၵေႃႈ မၼ်းတေထၢမ်တွပ်ႇၵၼ်ပဵၼ်လၢႆ သီႇၶေႃႈႁႃႈၶေႃႈၸိူင်ႉၼႆၵႃႈ မၼ်းၵေႃႈသမ်ႉလူဝ်ႇလုၺ်းၼမ်ႉမူၼ်ႈၼႃႇ။ မၼ်းၵေႃႈသမ်ႉမႃးထၢမ်မူၼ်ႈၸိူင်ႉၼၼ်ၼႃႇ ဢလူဝ်း ၼၢင်းဢိူၺ်း ၼႆဝႃႈ ပေႃးဝႃႈၼၢင်းၽီႁဝ်းမီးပုၼ်ႈၽွၼ်းယူႇ သင်ဝႃႈဢီးလူႁဝ်းယူႇၼႆၵေႃႈ မႃးၸွႆႈႁဝ်းလႄႈ ၼႆဝႃႈ။ ပေႃးဢမ်ႇဢီးလူႁဝ်းၵေႃႈ မိူဝ်းတီႈမိူဝ်းတီႈလႂ်ၵေႃႈမိူဝ်း ယႃႇပေပေႉမႃးထၢမ်ၼႃႇ ၼႆဝႃႈ။ သမ်ႉဝႃႈႁင်းၼၢင်းၽီထၢမ်ဝႃႈ ၼၢင်းၽီၼႆႉၵေႃႈ ၸင်ႇတေဢဝ်လူင်းၵႂႃႇလႄႈ ၵႂႃႇႁွပ်ႇ ၶုၼ်ၸၢႆးမႁႃႇၸၼၵ မႃးဝၢင်းဝႆႉတီႈၼႃႈဢူၵ်းမၼ်းၼႆလူး။ ပေႃးမိူၼ်ၼင်ႇမႄႈဢၼ်ႁွပ်ႇလုၵ်ႈဢွၼ်ႇၼၼ်ႉၼႃႇဝႃႈ။ ပေႃးႁွပ်ႇဢဝ်ၼႆၵေႃႈ ဝႃႈၼၢင်းၽီၼႆႉ ၼိူဝ်ႉၶဝ်ၼႆႉ မိူၼ်ယွင်ႈၵုၺ်ဝႃႈ မၼ်းၼူၼ်းၼႃႇဝႃႈ။ ၵွပ်ႈပိူဝ်ႈမႁႃႇၸၼၵၼႆႉ မၼ်းလႆႈ လိုဝ်ႈႁိူဝ်ႉမႃးၼႂ်းၶၢဝ်းတၢင်း 7 ဝၼ်းၼၼ်ႉၼႃႇ။ ပေႃးမႃးထိတိူဝ်ႉ ၼၢင်းၽီဢဝ်ၵေႃႈ မိူၼ်ၼင်ႇလုၵ်ႈထိမႄႈဢဝ်ၵေႃႈ ၼွၼ်းလပ်းၵႂႃႇ။ ပေႃးၼွၼ်းလပ်းၵႂႃႇယဝ်ႉၼႆၵေႃႈ ၼၢင်းမၼီႇမဵၵ်ႉၶလႃႇၼႆႉ ၸင်ႇတေဢဝ်ၵႂႃႇဝၢင်းဝႆႉတီႈသူၼ်သိူဝ်း တီႈမိူင်းမိထိလႃႇ တီႈပဵၼ်မၢၵ်ႇႁိၼ်မင်ႇၵလႃႇၼၼ်ႉ ဢဝ်မိူဝ်းဝၢင်းဝႆႉတီႈၼၼ်ႈဝႃႈ။ ပေႃးမိူဝ်းဝၢင်းဝႆႉတီႈၼၼ်ႈယဝ်ႉ ၸင်ႇတေသင်ႇၽီဢၼ်ပႂ်ႉၸိူဝ်းၼၼ်ႉဝႃႈ ႁႂ်ႈလုမ်းလႃးလီလီ သင်ႇဝႆႉၸိူင်ႉၼၼ်ဝႃႈ။ ၵူၺ်းၵႃႈ ဝၼ်းၼၼ်ႉၼၼ်ႉ ၵွပ်ႈပိူဝ်ႈၶၢဝ်းယၢမ်း ၶုၼ်ႁေႃၶမ်းၵေႃႈ သမ်ႉၼွၼ်းၽေးၵႂႃႇယဝ်ႉလႄႈ သင်ဝႃႈမၼ်းမီးၵေႃႉတၢင်တူဝ်ၵေႃႉတႅၼ်းၼႆ ပိူၼ်ႈတေမႃးလုၵ်ႉၽိုၼ်ႉ ပိူၼ်ႈတေမႃးႁိမ်ဢဝ်ဝၢၼ်ႈဢဝ်မိူင်းၼႆလႄႈ မၼ်းပဵၼ်ၵၢၼ်ယဝ်ႉဝႃႈ ၼႆဝႃႈ။ ပေႃးပဵၼ်ၼၼ်ၼႆ ႁဝ်းလူဝ်ႇပွႆႇမႃႉ ႁဝ်းၵႂႃႇႁႃသွၵ်ႈတူၺ်းဢဝ်ၵၢမ်ႇဝႃႈ။ ပေႃးဝႃႈလွင်ႈမႃႉၵႂႃႇတၢင်းလႂ် ၵႂႃႇၵိုတ်းတီႈၽႂ်ၵေႃႈ ႁဝ်းတေဢဝ်ၵေႃႉၼၼ်ႉပဵၼ်ၶုၼ်မိူင်းဝႃႈ။ လိူၵ်ႈလႄႇ ၶဝ်ၵေႃႈပွႆႇမႃႉၵေႃႈ မႃႉၵေႃႈလႅၼ်ႈမႃးတီႈသူၼ်သိူဝ်း မႃးၵိုတ်းဝႆႉတီႈမၢၵ်ႇႁိၼ် တီႈၶုၼ်ၸၢႆးမႁႃႇၸၼၵၼၼ်ႉ။ ပေႃးမႃးၵိုတ်းယဝ်ႉၼႆၵေႃႈ ၶဝ်ၸင်ႇတေ ပဝ်ႇႁွႆၶဝ် တီၵွင်တီမွင်းၶဝ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ မၼ်းလႆႈယိၼ်းယူႇ မၼ်းတိုၵ်ႉလုၵ်ႉၽိုၼ်ႉၽၢၼ်ႇလုၵ်ႉၵမ်းလဵဝ်ဢႃႈ။ မၼ်းၵေႃႈဝႃႈ ဢေႃႈ ၶုၼ်မိူင်းၼႆႉ ၸိုဝ်ႈၵေႃႈတေတူၵ်းပဵၼ်ၵဝ်ဢႃႈ။ မၼ်းၵေႃႈႁဵတ်းဢမ်ႇႁူႉဝႆႉလႄႈ ၼွၼ်းတဵတ်ႈတဵတ်ႈယဵၼ်ယဵၼ်ဝႆႉ။ ၵေႃႈၼႆ ပရူဝ်ႁိတၶဝ်ၼၼ်ႉ ၸင်ႇလႆႈမႃးတိုဝ်ႉ လႆႈမႃးတူၺ်း ဢင်ႇၵႃႇလၵ်ႉၶၼႃႇ တိၼ်မၼ်းၼႆႉ တူဝ်မၼ်းၼႃႇ ဢူဝ်ႈ ဢၼ်ၼႆႉမၼ်းၸႂ်ႈလူးၼႆႉ မၼ်းထုၵ်ႇလႆႈပဵၼ်ၶုၼ်ဢဝ်ၼႆႉ။ ပေႃးမႃးတိုဝ်ႉလႄႈၵေႃႈ ဢဝ်ႁွင်ႉမၼ်းဝႃႈ။ ပေႃးႁွင်ႉမၼ်းၼႆၵေႃႈ မၼ်းၸႂ်ၵိုင်ႉၵၢင်ႉတူၵ်းၸႂ် ဢေႃႈ လႄႈၸူမ်းၼႃႇ ဢမ်ႇၸႂ်ႈဝႃႈ။ ပေႃးမႃးတိုဝ်ႉၽႃႈမၼ်းလူင်းယဝ်ႉၵေႃႈ မၼ်းမီးသင်ဢႃႈ သူမီးလွင်ႈသင်ဢႃႈ။ ဢေႃႈ မိူဝ်ႈလဵဝ်ၼႆႉ ႁဝ်းပွႆႇမႃႉမႃးလႄႈ မိူဝ်ႈလဵဝ်ၼႆႉ ထုၵ်ႇၸဝ်ႈႁဝ်းပဵၼ်ၶုၼ်ဢေႃႈ ၸွင်ႇတေမႃးၵိုတ်းဝႆႉတီႈၼႆႈဢေႃႈၼႆ။ မၼ်းၵေႃႈသမ်ႉၶိုၼ်းတိုတ်ႉၽႃႈလႄႈ ႁူမ်ႇၶိုၼ်းဝႃႈ။ ပေႃးတိုတ်ႉၽႃႈႁူမ်ႇၶိုၼ်းယဝ်ႉၼႆၵေႃႈ ပေႃးမၼ်းၼွၼ်းဢိမ်ႇမွၵ်ႈၵမ်းၼိုင်ႈယဝ်ႉၼႆ မၼ်းၵွႆႈဢဝ်ၽႃႈမၼ်းဢွၵ်ႇ ၵွႆးၵွႆးယဵတ်ႇၶႃယဵတ်ႇမိုဝ်းလႄႈ ၼင်ႈဝႆႉ ၵိုင်ႉၵၢင်ႉၸူမ်းဢႃႈ။ ပေႃးပဵၼ်ၵူၼ်းႁဝ်းၼႆ တေၸူမ်းၵိုဝ်ႈၵေႃႈဢမ်ႇႁူႉ။ ပေႃးသဵင်ၵွင်သဵင်မွင်မႃးၼႆ ပေႃးၶႂ်ႈၸူမ်း ပေႃးၶႂ်ႈတူၵ်းၸႂ်ဢေႃႈ။ ပေႃးၶႂ်ႈလုၵ်ႉ ၵႃႈလုၵ်ႉၽွၼ်ႉဢေႃႈ။ ၵွပ်ႈပိူဝ်ႈႁဝ်းတေလႆႈပဵၼ်ၶုၼ်မိူင်းၼၼ်ႉ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈႁဝ်း မိူဝ်ႈတိုၵ်ႉပဵၼ်ၼေႃႇ ဢလွင်းၼႆႉ ဢမ်ႇႁဵတ်းၸိူင်ႉၼၼ်ဝႃႈ။ ဢၢပ်ႈမိူၼ်ၼင်ႇၸူမ်းဝႆႉလူႇလူႇၼၼ်ႉၼႃႇ။ ပိုၼ်းမၼ်းမီးလီထွမ်ႇဝႆႉ။ တႄႇဝၼ်းၵေႃႈ ဢဝ်မႃးၶႆႈၼႄလီလီ။ ၵပ်းၵၢႆႇလူၺ်ႈလွင်ႈၸဝ်ႈမႁႃႇၸၼၵ ဢၼ်ၼႆႉမၼ်း ၵပ်းၵၢႆႇလူၺ်ႈလွင်ႈဢၼ်ႁဝ်းသိုပ်ႇၶၢဝ်းတၢင်းလႄႈ မၼ်းသမ်ႉၵႂႃႇတုမ်ႉတိူဝ်ႉၺႃးဢိတ်းၼိုင်ႈလႄႈ ၼင်ႇႁိုဝ်လႄႈ ႁဝ်းပေႃးတေမီးလွင်ႈတၢင်းႁတ်းႁၢၼ် မိူၼ်ၼင်ႇၶုၼ်ၸၢႆးမႁႃႇၸၼၵၼၼ်ႉ။ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆ မႁႃႇၸၼၵၼၼ်ႉ ၵွပ်ႈပိူဝ်ႈဝႃႈ မိူဝ်ႈပွၵ်ႈၼိုင်ႈၼၼ်ႉ မၼ်းယၢမ်ႈပဵၼ်ၶုၼ်မိူင်းဝႃႈ၊ ပဵၼ်ၶုၼ်မိူင်းပႃႇရႃႇၼသီႇဝႃႈ။ ဢၼ်မၼ်းလႆႈၶိူဝ်းတႅၵ်ႇၼႂ်းၼမ်ႉပၢင်ႇလၢႆႇၼႆႉ မီးယူႇ 500 ၸၢတ်ႈယဝ်ႉၵႂႃႇ။ လႆႈပဵၼ်ၸိူင်ႉၼၼ်ၼၼ်ႉ 500 ၸၢတ်ႈၵႂႃႇ။ ၵွပ်ႈပိူဝ်ႈသင်ၼႆ မိူဝ်ႈမၼ်းယင်းတိုၵ်ႉပဵၼ်ၶုၼ်မိူင်းယူႇ မၼ်းၵႂႃႇဢၢပ်ႇၼမ်ႉ။ ပေႃးဝႃႈမၼ်းၵႂႃႇဢၢပ်ႇၼမ်ႉယဝ်ႉၼႆ ၸင်ႇလႆႈႁၼ်ၸဝ်ႈသၢင်ႇဝႃႈ မိူၼ်ၸဝ်ႈသၢင်ႇႁဝ်းၶဝ်မႃးၼင်ႈတြႃးမိူဝ်ႈလဵဝ်ၼႃႇ ၸဝ်ႈသၢင်ႇလဵၵ်ႉလဵၵ်ႉၼႆလႄႈ တိုၵ်ႉဝူတ်ႈမႃးဝႃႇသွင်ဝႃႇၼၼ်ႉၵႃႈ ယဝ်ႉၵေႃႈ ၽၢႆးႁိူဝ်းလႆႈမႃးတုင်းသွမ်းဝႃႈ။ ပေႃးမၼ်းၽၢႆးႁိူဝ်းမႃးႁႃတုင်းသွမ်းယဝ်ႉၼႆ ၶုၼ်ႁေႃၶမ်းတိုၵ်ႉဢၢပ်ႇၼမ်ႉမူတ်းၼႃႇ။ မၼ်းသမ်ႉႁၼ်ၸဝ်ႈသၢင်ႇၼၼ်ႉလီႁၵ်ႉၼႃႇဝႃႈ မၼ်းသမ်ႉၵႂႃႇယွၵ်ႇၸဝ်ႈသၢင်ႇဝႃႈ။ ၵႂႃႇမိူၼ်ၼင်ႇ ၵႂႃႇလဵၼ်ႈႁိူဝ်းဢၼ်မၼ်းၶီႇၼၼ်ႉၼႃႇ ၵႂႃႇသၼ်ႇၵႂႃႇသၼ်ႇမႃး သၼ်ႇၵႂႃႇသၼ်ႇမႃးလႄႈ ဢဝ်ၸဝ်ႈသၢင်ႇၼၼ်ႉတူၵ်းၼမ်ႉဝႃႈ။ ၸဝ်ႈသၢင်ႇၼၼ်ႉၵေႃႈတူၵ်းၸႂ် ၶွင်ဝႃႈ မၼ်းမေႃလုၺ်းၼမ်ႉ ပဵၼ်ၸဝ်ႈသၢင်ႇဢွၼ်ႇၼေႃႈ။ ပေႃးမၼ်းတူၵ်းၸႂ်ယဝ်ႉၼႆၵေႃႈ ၶုၼ်ႁေႃၶမ်းၼႆႉ ၸင်ႇလႆႈဢဝ်မၼ်းဢွၵ်ႇမႃးလႄႈ မႃးလုမ်းလႃးပၼ်မၼ်းဝႃႈ။ ပေႃးမႃးလုမ်းလႃးပၼ်မၼ်းယဝ်ႉၼႆၵေႃႈ ႁဵတ်းတၵ်ႉၵႃႇမၼ်း တေႃႇထိုင်မၼ်းပေႃးယႂ်ႇ တေႃႇထိုင်ပေႃးပဵၼ်ၸၢင်း တေႃႇထိုင်ပေႃးႁဵတ်းတြႃးလႄႈ မၵ်ႉလႆႈပူၵ်ႇၵႂႃႇဝႃႈ။ ဝၢႆးသေၼၼ်ႉမႃးၼႆၵေႃႈ မၼ်းသမ်ႉၶိုၼ်းလုမ်းလႃးၸဝ်ႈသၢင်ႇၶိုၼ်း။ မိူဝ်ႈလုမ်ႈငဝ်ႈပိုင်းမၼ်းၼႆႉ ယွၵ်ႇလဵၼ်ႈၵူၺ်း ဢမ်ႇၸႂ်ႈဝႃႈတင်ႈၸႂ်ႁဵတ်းႁႂ်ႈပဵၼ်။ ၵွပ်ႈပိူဝ်ႈဢပျၢတ်ႈတၢင်းၽိတ်း ဢၼ်မၼ်းလႆႈယွၵ်ႇလဵၼ်ႈၸဝ်ႈသၢင်ႇၼၼ်ႉ တူၵ်းၼမ်ႉၼႆလႄႈ မၼ်းလႆႈတူၵ်းၼမ်ႉႁိူဝ်းတႅၵ်ႇၼႆႉ ပဵၼ် 500 ၸၢတ်ႈ။ ယွၼ်ႉပိူဝ်ႈၼၼ် ဝၢႆးသေပေႃးႁိူဝ်းတႅၵ်ႇမိူဝ်ႈလႂ်ၼႆၵေႃႈ မီးၵူၼ်းမႃးၸွႆႈတိၵ်းတိၵ်းဝႃႈ။ ပေႃးထိုင်ၸွႆႈမႃးမိူဝ်ႈလႂ် ပဵၼ်ၶုၼ်ႁေႃၶမ်းတိၵ်းတိၵ်းဝႃႈ။ လႆႈၵိၼ်ဝၢၼ်ႈၵိၼ်မိူင်းတိၵ်းတိၵ်းဝႃႈ။ ၵွပ်ႈပိူဝ်ႈသင် ဝၢႆးမႃးမၼ်းသမ်ႉၸွႆႈလိူဝ်ၸဝ်ႈသၢင်ႇ ယေႃးၸဝ်ႈသၢင်ႇၸဝ်ႈၸၢင်းၼႆလႄႈ တေႃႇထိုင်ၸဝ်ႈၼၼ်ႉၵေႃႈ လႆႈတြႃး ပဵၼ်ရႁၢၼ်းတၢင်ႇၵႂႃႇၼႆႉ ၵွပ်ႈပိူဝ်ႈၽွၼ်းလီဢၼ်ၼၼ်ႉလႄႈ မၼ်းၵေႃႈသမ်ႉဝၢႆးသေတူၵ်း 7 ဝၼ်းယဝ်ႉၼႆၵေႃႈ သမ်ႉလႆႈပဵၼ်ၶုၼ်ၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈလွင်ႈၵၢမ်ႇလီလႄႈၵၢမ်ႇႁၢႆႉၼၼ်ႉၼႃႇ။ ၵွပ်ႈပိူဝ်ႈ ၵႂႃႇယွၵ်ႇလဵၼ်ႈမႃးလၢႆၵေႃႈ တူဝ်ၸဝ်ႈၵဝ်ႇၵေႃႈလႆႈထူပ်းမႃးပဵၼ်ၶၢဝ်းတၢင်း 500 ၸၢတ်ႈ။ ၵွပ်ႈပိူဝ်ႈသမ်ႉလႆႈလူလႄလုမ်းလႃးၶိုၼ်း ၵေႃႈသမ်ႉလႆႈႁပ်ႉၽွၼ်းလီပဵၼ်ၶုၼ်ယူႇ 500 ၸၢတ်ႈၼင်ႇၵဝ်ႇဢႃႈ။ ဢၼ်ၼႆႉႁဝ်းဢဝ်ၼႆႉပဵၼ်ဝတ်ႉထု မိူဝ်ႈၽြႃးပဵၼ်ၸဝ်ႈယင်းတိုၵ်ႉသၢင်ႈပႃႇရမီႇ မၼ်းပႃးၼႂ်းဝီႇရိယပႃႇရမီႇ ၼႂ်းမႁႃႇၸၼၵၼႆႉ ပဵၼ်ၸၢတ်ႈၽြႃးပဵၼ်ၸဝ်ႈႁဝ်းသၢင်ႈဝီႇရိယပႃႇရမီႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ႁဝ်းၵေႃႈလူဝ်ႇလႆႈမီးလွင်ႈတၢင်းဝီႇရိယ လွင်ႈတၢင်းဢထိထၢၼ်ႇ လွင်ႈတၢင်းၶတ်းၸႂ် မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ၼႂ်းၶၢဝ်းယၢမ်းတီႈဢၼ်ပိူၼ်ႈမၵ်းမၼ်ႈဝႆႉၼႆႉ မၼ်းၶႂ်ႈၸဵပ်းႁိုဝ်ၵေႃႈ ႁႂ်ႈႁဝ်းယိူၼ်ႉလႆႈ။ ႁဝ်းၵေႃႈႁဵတ်းၵၼ်မႃးလၢႆဝၼ်းယဝ်ႉလူး ႁဝ်းၵေႃႈႁူႉတီႈပွင်ႇမၼ်းၼမ်ယဝ်ႉၼႃႇ။ မၼ်းၶႂ်ႈပဵၼ်ၸိူင်ႉႁိုဝ်ၼႆၵေႃႈ မိူဝ်ႈႁဝ်းႁဵတ်းၵႂႃႇ မၼ်းလိူဝ်ၸႂ် ပေႃးထိုင်တီႈယဝ်ႉၼႆၵေႃႈ မၼ်းဝဝ်တူဝ်ဝဝ်ၸႂ်ၼႃႇ။ မိူဝ်ႈႁဝ်းၼင်ႈၼႆႉ ၶၢၼ်ၸႂ် ပေႃးႁဝ်းႁူႉလွင်ႈမၼ်းၼႆၵေႃႈ မၼ်းၵေႃႈၵွႆႈႁၢႆၵႂႃႇ ႁၢႆၵႂႃႇ ႁၢႆၵႂႃႇ။ ႁဝ်းၵေႃႈမေႃဝၢင်းၵႂႃႇၸိူင်ႉၼၼ်ၵႃႈ။ ထိုင်တီႈမိူဝ်ႈယဝ်ႉယဝ်ႉၼႆၵေႃႈ သမ်ႉႁၢႆမူတ်းမႃးၵေႃႈ လူဝ်ႇၸဵပ်းၼႆႉ မၼ်းၵေႃႈဢမ်ႇၸႂ်ႈဝႃႈ မိူဝ်ႈၼင်ႈၵေႃႈၸဵပ်း မိူဝ်ႈပႆၵေႃႈၸဵပ်း မၼ်းဢမ်ႇၸႂ်ႈၼႃႇ။ မိူဝ်ႈၵႂႃႇၼွၼ်းၵေႃႈၸဵပ်း မၼ်းဢမ်ႇၸႂ်ႈ။ မိူဝ်ႈႁဝ်းၼင်ႈၵူၺ်းၼႃႇ မၼ်းၶၢၼ်ၸႂ်။ ထိုင်တီႈပေႃးယဝ်ႉၵေႃႈ မၼ်းဢမ်ႇၸဵပ်းလူး။ ဢၼ်ၼႆႉ ဢဝ်လွင်ႈဢၼ်ၼႆႉပဵၼ်သႃႇသၼသၢၵ်ႈသေႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇလႆႈမီးၼႃႇ လွင်ႈတၢင်းယိူင်းဢၢၼ်းၼၼ်ႉ။ မႅတ်ႈၵေႃႈ ႁဝ်းယႃႇပေႁႂ်ႈသုမ်းၼၼ်ႉၼႃႇ ၵၢၼ်ဢၼ်ႁဝ်းမႃးႁဵတ်းၼၼ်ႉ။ ၼင်ႇႁိုဝ်ဢၼ်ႁဝ်းယၢမ်ႈၽိုၼ်ႉၼမ်ၵေႃႈ ၵွႆးၵွႆးၽိုၼ်ႉၵႄႇ၊ ဢၼ်ႁဝ်းယၢမ်ႈၽိုၼ်ႉပွၵ်ႈသွင်ပွၵ်ႈၵေႃႈ ၽိုၵ်းယႃႇပေၽိုၼ်ႉ။ ႁဝ်းၵေႃႈႁဵတ်းၸိူင်ႉၼႆၵႂႃႇ။ မၢင်ၵေႃႉ ႁမ်ႉပေႃးမႃးၼင်ႈယူႇယူႇ ႁၼ်ၸဵပ်းၼႆၵေႃႈ ဢဝ်ၶိုၼ်ႈ ဢဝ်တၢင်ႇၶိုၼ်ႈ။ ပိူဝ်ႈၵႃႈ ပေႃးႁၼ်ၸဵပ်းတႄႉၵေႃႈ ဢမ်ႇပဵၼ်သင် ၵမ်းတေၵူဝ်။ ပေႃးလိူဝ်ၼင်ႈယူႇယူႇၵေႃႈ ၼင်ႈတၢင်ႇၵေႃႈ ပေႃးၶၢၼ်ၸႂ်ယူႇယဝ်ႉဢႃႈ သမ်ႉဢဝ်ႁႂ်ႈၵၼ်မႃးတၢင်ႇထႅင်ႈၼႆ မၼ်းဝႃႈၸိူင်ႉၼၼ်ၼင်ႇၵဝ်ႇ။ ႁဝ်းဝႃႈ ပေႃးၼင်ႈၸိူင်ႉလႄႈ မၼ်းယင်းတိုၵ်ႉႁၼ်တုၵ်ႉၶယူႇၵေႃႈ ဢမ်ႇပဵၼ်ဢႃႈ။ ပိူဝ်ႈၵႃႈ မၢင်ပွၵ်ႈၼႆႉ မႃးၼင်ႈ ပေႃးဢမ်ႇတၢင်ႇ ၼင်ႈဢဝ်ဝၢင်းတႅပ်းတႅပ်းၼၼ်ႉၼႆ မၼ်းဢမ်ႇႁၼ်ဢႃႈ တုၵ်ႉၶ။ ပေႃးမၼ်းဢမ်ႇႁၼ်တုၵ်ႉၶ တေလႆႈႁဵတ်းႁိုဝ်လႃႇ၊ တေလႆႈတၢင်ႇတၢင်းၼိူဝ်။ ပေႃးဢမ်ႇႁၼ်တုၵ်ႉၶၵေႃႈ ၺၢၼ်ႇမၼ်းၵိူတ်ႇဢႃႈ။ ပေႃးႁၼ်တုၵ်ႉၶၼႆ ၺၢၼ်ႇၸင်ႇတေၵိူတ်ႇဢႃႈ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈတုၵ်ႉၶၼႆႉ မၼ်းၵေႃႈပဵၼ်သဵတ်ႈၸႃႇဢၼ်ၼိုင်ႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပဵၼ်သဵတ်ႈၸႃႇတြႃး ႁႂ်ႈမႃးႁႃတုၵ်ႉၶ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတၼၼ်ႉၼႃႇ။ ႁဝ်းႁႃႁၼ်တတ်းထိုင်ၼႆႉ ႁႃႁၼ်တႅပ်းၽွတ်ႈၼႆႉ မိူၼ်ၼင်ႇၼၼ်ၼင်ႇၵဝ်ႇ။ ႁဝ်းၵေႃႈႁဵတ်းၵၢၼ်ႁဝ်းၵႂႃႇ ၸၢင်ႈတိုဝ်းၵမ်ၵႂႃႇ ဢၼ်လႂ်တီႈဢၼ်ႁဝ်းတေပဵၼ်ႁႅင်းၸႂ်ႁဝ်းလႆႈ တၢၼ်ႇႁဝ်းတေယိူၼ်ႉလႆႈၵႄႇၵေႃႈ ယိူၼ်ႉလႆႈမႃးၼမ်။ တၢၼ်ႇႁဝ်းဢမ်ႇမီးလွင်ႈတၢင်းယိူၼ်ႉၼႆၵေႃႈ ႁဝ်းၵေႃႈတေမေႃယိူၼ်ႉမႃး။ ဢၼ်ႁဝ်းၵႆႉၽိုၼ်ႉၼမ်ၵေႃႈ တေၽိုၼ်ႉမႃးၵႄႇ၊ ဢၼ်ႁဝ်းၵႆႉၽိုၼ်ႉၵႄႇၵေႃႈ တေဢမ်ႇၽိုၼ်ႉၼႆ။ ႁဝ်းတေႁူႉလွင်ႈတၢင်း ႁူႉလွင်ႈတၢင်းတုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ႁဝ်းၵေႃႈတေလႆႈ ၸၢင်ႈယွမ်းႁပ်ႉလႆႈ။ ၸင်ႇဝႃႈ ယိူင်းဢၢၼ်းဢၼ်ႁဝ်းမႃးၵျၢင်ႉတိုၵ်းၵမ်ႁူဝ်ၼႆႉ ၵွပ်ႈပိူဝ်ႈဝႃႈ ယၢင်ႈၸွမ်းသဵၼ်ႈတၢင်းပုတ်ႉထၶမ်းၽြႃးပဵၼ်ၸဝ်ႈ ၼင်ႇႁိုဝ်လႄႈ မၼ်းတေႁွတ်ႈၸွတ်ႇထိုင်ၼိပ်ႉပၢၼ်ႇတီႈၵတ်းယဵၼ် တီႈသုင်သုတ်းမၼ်းၼႆႉ ႁႂ်ႈႁဝ်းပိၵ်ႉဢပႄႇသီႇၽုမ်ႇမိ တီႈသုင်သုတ်းမၼ်းၼၼ်ႉ တီႈတႅမ်ႇသုတ်းတႄႉ ႁဝ်းဢမ်ႇဝႃႈ။ ၵူၺ်းၵႃႈ တႃႇတေတတ်းပိၵ်ႉပႅတ်ႈဢပႄႇသီႇၽုမ်ႇမိၼၼ်ႉၼႆ တေလႆႈဢဝ်ဢတ်ႉတဢွၵ်ႇ။ ၵဝ်ၼႆႉ ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈ။ ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇၼႆႉ ဢၼ်ၼႆႉ သွင်တူဝ်ၼႆႉ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းၵေႃႈႁိုဝ် မိူဝ်ႈႁူဝ်လူႇငဝ်ႈပိုင်းမၼ်းၼႆႉ မၼ်းလူဝ်ႇလႆႈဢဝ်ၼႆႉ ဢွၵ်ႇႁွၼ်တၢင်းၵွၼ်ႇ။ ၼႆႉ ဢမ်ႇၸႂ်ႈဝႃႈ မၼ်းၼင်ႈတြႃးလႄႈ မၼ်းတေလႆႈၵႂႃႇတင်းသဵင်ႈ ဢမ်ႇၸႂ်ႈ။ မၼ်းတေၶိုၼ်ႈပဵၼ်ဢရထၽူဝ်ႇၵမ်းလဵဝ်ၼႆႉ မၼ်းငၢႆႈငၢႆႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ၶိုဝ်းဢဝ်ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ ဢွၵ်ႇႁွၼ်တၢင်းလႆႈၵေႃႈ မိူၼ်ၼင်ႇႁဝ်းၶၢမ်ႈၼမ်ႉဢႃႈ။ ပေႃးႁဝ်းၶၢမ်ႈပူၼ်ႉ မိူဝ်ႈဢၼ်ႁဝ်းဢမ်ႇပႆႇထိုင်ၽင်ႇပုၼ်ႉ ႁဝ်းၵေႃႈထၢင်ႇဝႃႈ မၼ်းထိုင် မၼ်းထိုင်ငၢႆႈငၢႆႈ။ မီးတႄႉႁိုဝ်ၼေႃ ဢမ်ႇမီးတႄႉႁိုဝ်ၼေႃ ၸႂ်ႈတႄႉႁိုဝ်ၼေႃ ဢမ်ႇၸႂ်ႈတႄႉႁိုဝ်ၼေႃ ၼႆႉ မၼ်းၵေႃႈယင်းတိုၵ်ႉမီးလွင်ႈတၢင်းထၢင်ႇၽိတ်းထၢင်ႇပိူင်ႈ မၼ်းပဵၼ်ၽိင်ႈထုင်းမၼ်းဢႃႈ။ ပိူၼ်ႈဝႃႈဝႆႉၼႃႇ ပေႃးပႆႇပဵၼ်ဢရိယႃႇၼၼ်ႉ ဢၼ်မၼ်းယုမ်ႇယမ်ၽြႃး တြႃး သင်ႇၶႃႇ ဢမ်ႇၽိတ်းဢမ်ႇပိူင်ႈၼႆႉ ယႃႇပေယုမ်ႇဝႃႈ။ ပေႃးမၼ်းပႆႇပဵၼ်ဢရိယႃႇ မေႃပိူင်ႈဝႃႈ သထႃႇၼႆႉ မေႃလူႉဝႃႈ။ ပေႃးဢမ်ႇပႆႇမီးလုၵ်ႈ မီးလၢင်းၼႆႉ ဢၼ်ဝႃႈႁၵ်ႉပေႃႈႁၵ်ႉမႄႈၵေႃႈ ယႃႇပေယုမ်ႇဝႃႈ။ ပေႃးၶဝ်ဢမ်ႇပႆႇယၢမ်ႈမီးလုၵ်ႈတိူဝ်ႉ ပေႃးၶဝ်မီးမႃး ၶဝ်ၸင်ႇတေႁူႉဝႃႈ ပေႃႈမႄႈၼႆႉႁၵ်ႉလုၵ်ႈၵႃႈႁိုဝ် ၸင်ႇတေႁူႉဝႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်လူင်မၼ်းၼႆႉ ႁဝ်းပေႃးပွင်ႇၸႅင်ႈလႅင်းၸႂ် ႁဝ်းၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ် ဢၼ်လမ်ႇလွင်ႈမၼ်းၼၼ်ႉ ပေႃးမႃးၼင်ႈယဝ်ႉ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးယဝ်ႉ။ ဢၼ်ၸဵပ်းၵူၼ်ႉ ဢၼ်ၸဵပ်းၵႅၼ်းတူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ ဢၼ်မၼ်းၸဵပ်းၵႅၼ်းတူင်ႉတွတ်ႇၼႆႉ မၼ်းပဵၼ်တုၵ်ႉၶ။ ဢၼ်ႁၼ်ၵေႃႈ မၼ်းၵေႃႈပဵၼ်တုၵ်ႉၶ၊ ဢၼ်ႁူႉယူႇၼၼ်ႉ မၼ်းၵေႃႈပဵၼ်တုၵ်ႉၶ။ ၶႂ်ႈႁပ်ႉ ၶႂ်ႈႁပ်ႉၵေႃႈ မၼ်းၵေႃႈတိုၼ်းပဵၼ်တုၵ်ႉၶ ၵႃႈၵႃႈတေလႆႈႁပ်ႉယူႇဢႃႈ။ ၵူၺ်းၵႃႈ ဢၼ်တႃႇတေဝၢင်းမၼ်းၼၼ်ႉၼႃႇ မၼ်းပဵၼ်ဢၼ်ယၢပ်ႇ။ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶ ၵဝ်ၸဵပ်းၵဝ်တိၵ်းတိၵ်းၼႃႇ။ ပေႃးဢမ်ႇမီးၵဝ်ၵေႃႈ ႁဝ်းၵေႃႈၸင်ႇတေမေႃဝၢင်းလႆႈ။ ပေႃးယင်းတိုၵ်ႉမီးၵဝ်ၵေႃႈ ႁဝ်းဢမ်ႇဝၢင်းလႆႈၼၼ်ႉၼႃႇ။ ပေႃးဝၢင်းလႆႈပွႆႇလႆႈၵေႃႈ ပဵၼ်ဢၼတ်ႉတ၊ ပေႃးဝၢင်းဢမ်ႇလႆႈပွႆႇဢမ်ႇလႆႈၵေႃႈ ပဵၼ်ဢတ်ႉတ။ ဝၢင်းလႆႈပွႆႇလႆႈၼႆ ၵူဝ်ႁဝ်းထၢင်ႇၽိတ်း။ ဢေႃႈ ပွင်ႇဝႃႈ ပေႃးမၼ်းၼင်ႈလႄႈ မၼ်းၸဵပ်းၼႃႇၵေႃႈ လူဝ်ႇဝၢင်းလူင်း ၸႂ်ႈၸိူင်ႉၼၼ်ၼႃႇ။ ဝၢင်းတီႈၸႂ်ႁဝ်း ၸႂ်ႈဝႃႈ ဝၢင်းတီႈၶႃ။ ဢၼ်ႁဝ်းလႆႈလူဝ်ႇႁဵတ်းပုင်ႇမၢၼ်ႇယူႇၼၼ်ႉၼႃႇ။ လၢႆးၼင်ႈႁဝ်းတႄႉၵေႃႈ ႁဵတ်းပုင်ႇမၢၼ်ႇ။ ႁဝ်းယႃႇပေၽိုၼ်ႉ ယႃႇပေၼိုင်။ ဢၼ်ဝၢင်းတႄႉ ၶိုဝ်းဝၢင်းတီႈမၢၵ်ႇႁူဝ်ၸႂ်ဢႃႈ၊ ဝၢင်းတီႈဢၼ်ၸႂ်ႁဝ်းႁူႉၼၼ်ႉၼႃႇ။ ယႃႇပေၵႂႃႇဝၢင်းတီႈၶႃတီႈမိုဝ်း ဢမ်ႇၸႂ်ႈ။ မၼ်းၶႂ်ႈၸဵပ်းၵေႃႈ ပွႆႇမၼ်းၸဵပ်းဢႃႈ။ ဢၼ်ၸဵပ်းၵႅၼ်းတူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼႆႉ ပဵၼ်တုၵ်ႉၶ၊ ပဵၼ်တုၵ်ႉၶသဵတ်ႈၸႃႇ။ သမုတယသဵတ်ႈၸႃႇၼၼ်ႉ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ် ဢၼ်ၼႆႉ ပဵၼ်ဢၵျွင်းတုၵ်ႉၶ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးၼၼ်ၼႆ ဢဝ်ဢၵျွင်းသုၶၵေႃႈဢွၵ်ႇ။ ဢၵျွင်းသုၶပဵၼ်သင်လႃႇ။ ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵႁၢၼ်ႉပဵၼ်သင်လႃႇ။ ပဵၼ်ဢၼတ်ႉတ။ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ် မၼ်းပဵၼ်ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းၵူၺ်း။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ၽိတ်းၼၼ်ႉ ဢမ်ႇၸႂ်ႈၽိတ်းပိူၼ်ႈ၊ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းဢႃႈ။ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇ ၼၼ်ႉၼႃႇ။ လွင်ႈႁဝ်းဝူၼ်ႉသင်ၵေႃႈလီ၊ လွင်ႈဢၼ်ႁဝ်းလၢတ်ႈသင်ၵေႃႈလီ၊ လွင်ႈဢၼ်ႁဵတ်းဢီႈသင်ၵႂႃႇယဝ်ႉၼၼ်ႉၵေႃႈလီ၊ တၢင်းလင်ပူၼ်ႉမႃးလႄႈသင် မိူဝ်ႈၸဝ်ႉလႄႈသင် ႁႂ်ႈႁဝ်းလၢင်ႉပွတ်ႇသုၵ်ႈသီ ႁႂ်ႈႁဝ်းပေႃးၸိုၼ်ႈပွတ်ႇၶၢဝ်သႂ်။ ၼႂ်းလေႃးၵ တင်းမူတ်းတင်းသဵင်ႈၼႆႉ ဝႆႉၸႂ်ဝႃႈ ၵူၼ်းယိင်းၼႆႉ မိူၼ်မႄႈႁဝ်းသဵင်ႈသဵင်ႈ၊ ၵူၼ်းၸၢႆးၼႆႉ မိူၼ်ပေႃႈႁဝ်းသဵင်ႈသဵင်ႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ။ ႁဝ်းၶႂ်ႈၽိတ်းၵေႃႈၽိတ်းၼႃႇ၊ ပေႃႈမႄႈႁဝ်းၶႂ်ႈၽိတ်းၵေႃႈၽိတ်းၼႆႉၼႃႇ။ ပေႃႈမႄႈတႃႇတေတၢင်ႇ လုၵ်ႈၼႆႉ တႃႇတေတၢင်ႇဢပျတ်ႈပေႃႈမႄႈၼႆႉ ဢမ်ႇလႆႈၼႃႇ။ ၵွပ်ႈပိူဝ်ႈပေႃႈမႄႈမီးၵုင်ႇၵျေးၸူးၼိူဝ်လုၵ်ႈ၊ ၶႂ်ႈၽိတ်းၸိူင်ႉႁိုဝ်ၵေႃႈ ဢမ်ႇတၢင်ႇဢပျတ်ႈလႆႈဝႃႈ ဝႆႉၸႂ်မိူၼ်ၼၼ်။ ၵၢၼ်တီႈႁဝ်းၵႂႃႇတုမ်ႉတိူဝ်ႉၺႃးၽႂ်ၵေႃႈယဝ်ႉ၊ ဢၼ်ႁဝ်းၸိူၵ်ႈလႄႈသင် ဢၼ်ႁဝ်းဢမ်ႇၸိူၵ်ႈလႄႈသင် ဢၼ်ႁဝ်းထုၵ်ႇဢူၵ်းထုၵ်ႇၸႂ်လႄႈသင် ဢၼ်ႁဝ်းဢမ်ႇထုၵ်ႇဢူၵ်းထုၵ်ႇၸႂ်လႄႈသင် ဝႆႉဝႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဢၼ်ၼႆႉၵေႃႈပိူင်ၼိုင်ႈ။ ပေႃးၵိုင်ႇတိူဝ်ႉတၢၼ်ႇမိူၼ်ပီႈႁဝ်းၵေႃႈ ဝႆႉမိူၼ်ပီႈႁဝ်းဢေႈ၊ ၵိုင်ႇတၢၼ်ႇမိူၼ်ပေႃႈႁဝ်း ဝႆႉမိူၼ်ပေႃႈႁဝ်းဢေႈ၊ ၵိုင်ႇတၢၼ်ႇမိူၼ်ၼွင်ႉႁဝ်းၵေႃႈ ဝႆႉမိူၼ်ၼွင်ႉႁဝ်းဢေႈ။ ပေႃးပဵၼ်ၸိူင်ႉၼႆၼႆ ႁဝ်းတေဢဝ်ဢၼ်လႂ်ပဵၼ်ယၢၼ်ႇသူႇ မၼ်းဢမ်ႇမီးဢေႃႈ။ မၼ်းၵေႃႈယဝ်ႉၵႂႃႇ ၵပ်းၵၢႆႇလူၺ်ႈလွင်ႈတၢင်းၵၢၼ်တုမ်ႉတိူဝ်ႉၵၼ်ၼၼ်ႉ။ ပေႃးႁဝ်းမေႃဝႆႉဝၢင်းၸႂ်ၸိူင်ႉၼႆၼႆၵေႃႈ ႁဝ်းဢမ်ႇၸၢင်ႈဢဝ်လွင်ႈၵူၼ်းၵေႃႉၼၼ်ႉၵေႃႉၼႆႉမႃးဝူၼ်ႉဢႃႈ။ ဢၼ်ၼႆႉၵေႃႈ မၼ်းပဵၼ်ဢုပသၵ်ႉ ပဵၼ်ဢၼ်တီႈမၼ်းႁႄႉႁပ်ႉတပ်ႉ ၼႂ်းသဵၼ်ႈတၢင်းႁဝ်းတေၵႂႃႇပိူင်ၼိုင်ႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းမီးလၢႆၸၼ်ႉလၢႆထၢပ်ႈဝႆႉ တၢၼ်ႇႁဝ်းတေသိုပ်ႇၵႂႃႇ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဢဝိၸ်ႉၸႃႇ လွင်ႈတၢင်းဢၼ်ဢမ်ႇႁၼ်ၼၼ်ႉ ႁႄႉႁပ်ႉတပ်ႉႁဝ်းဝႆႉ။ ၵွပ်ႈပိူဝ်ႈတၼ်ႇႁႃႇ လွင်ႈတၢင်းတီႈမၼ်းဢဝ်ၸိူၵ်ႈမတ်ႉႁဝ်းဝႆႉ။ ပေႃးလိူဝ်ဢၼ်ႁဝ်းႁၼ်မၢၼ်ႇမႅၼ်ႈယဝ်ႉၼႆ ႁႄႉႁပ်ႉတပ်ႉႁဝ်းဝႆႉဢမ်ႇၵႃးၼႆၶႃႈ။ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇတဵၼ်ႈလႆႈၼၼ်ႉ တၼ်ႇႁႃႇသမ်ႉမတ်ႉထႅင်ႈ မတ်ႉၶေႃး မတ်ႉမိုဝ်း မတ်ႉတူဝ် မတ်ႉဢႅဝ် ပေႃးဢမ်ႇၸၢင်ႈၼိုင်ၼႃႇ။ တၼ်ႇႁႃႇၼၼ်ႉ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼၼ်ႉ မတ်ႉႁဝ်းဝႆႉ ၵူႈၽၢႆႇၵူႈပၢႆးလူး။ ၸင်ႇဝႃႈ ဢၼ်ၼႆႉ ၼင်ႇႁိုဝ်လႄႈ ႁဝ်းပေႃးတေၵႂႃႇလႆႈလူမ်လူမ်ငၢႆႈငၢႆႈ ၼင်ႇႁဝ်းပေႃးတေလွတ်ႈလွတ်ႈလႅဝ်းလႅဝ်းၼၼ်ႉ ႁဝ်းမႃးၵႄႈမၼ်းၼႃႇ မိူဝ်ႈလဵဝ် ႁဝ်းမႃးၵႄႈၸိူၵ်ႈမၼ်းဢွၵ်ႇၼႃႇ။ ၶႃႈၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ၶႂ်ႈမီးပႅတ်ႈသဵင်ႈသဵင်ႈ တႃႇတေၶႃႈၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် မီးပႅတ်ႈသဵင်ႈသဵင်ႈၼၼ်ႉ တေလႆႈဢဝ်ဢၼတ်ႉတ တီႈမၼ်းဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ်။ ပေႃးဢမ်ႇမီးလွင်ႈဢၼ်သီႇပိူင်ၼႆႉၼႆၵေႃႈ မၼ်းၸၢင်ႈၵႂႃႇမုင်ႈမွင်းဢၼ်လႂ်။ ၸင်ႇဝႃႈမၼ်းပဵၼ်ဢၼတ်ႉတလႆႈတႄႉၼႆႉ သွင်တူဝ်ၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈဝႃႈ ပဝ်ႉမၢႆၼႆႉ မၼ်းယိင်းၵႂႃႇတီႈဢတ်ႉတတိတ်ႉထိၵမ်းလဵဝ်ၼႃႇ။ မိူၼ်ၼင်ႇႁဝ်းၽၢႆးႁိူဝ်းလမ်းလဵဝ်ၵၼ်ၼႃႇ မိူဝ်ႈလဵဝ် ဢမ်ႇၸႂ်ႈဝႃႈႁဝ်းၶီႇႁင်းၵူၺ်း ဝႆႉၸႂ်ၸိူင်ႉၼႆ။ ပေႃးႁဝ်းၶီႇႁင်းၵူၺ်းတႄႉၵေႃႈ ဢမ်ႇၸၢင်ႈဝႃႈ ပိူၼ်ႈၵေႃႈဢမ်ႇႁၼ်ႁဝ်းၼႃႇ။ ႁဝ်းၶႂ်ႈၵိုတ်းၵေႃႈၵိုတ်း ႁဝ်းၶႂ်ႈၵႂႃႇၵေႃႈၵႂႃႇ။ ဢၼ်ၵႂႃႇၼႆႉၶႂ်ႈယၢပ်ႇ ဢၼ်ၵိုတ်းၼႆႉပၢႆးၼမ် ဢၼ်ထွႆလင်ၼႆႉၼမ်။ ဢၼ်တႃႇတေသိုပ်ႇၵႂႃႇတိၵ်းတိၵ်းၼႆႉၶႂ်ႈၵႄႇ။ ၵွပ်ႈပိူဝ်ႈပဵၼ်ၼၼ်လႄႈ ႁဝ်းၸင်ႇတေလႆႈမႃးလူင်းႁိူဝ်းလမ်းလဵဝ်ၵၼ်ၼၼ်ႉၼႃႇ။ လူင်းႁိူဝ်းလမ်းလဵဝ်ၵႂႃႇမိူဝ်ႈလဵဝ်ၼႆႉ ႁဝ်းဝႃႈမၼ်းတိုၵ်ႉ ပေႃးၽၢႆးႁိူဝ်းၵေႃႈ မၼ်းယင်းတိုၵ်ႉ ၼႂ်းသၢမ်ပုၼ်ႈၼႆႉ မၼ်းၵႂႃႇပုၼ်ႈၼိုင်ႈယဝ်ႉဢႃႈ။ မၼ်းတိုၵ်ႉတေယူႇၼႂ်းၵၢင်မၼ်းၼႃႇ မိူဝ်ႈလဵဝ်။ ၵေႃႈၼႆ ပေႃးႁဝ်းသမ်ႉၵိုတ်းပေႃးပႅတ်ႈလႄႈ ႁဝ်းသမ်ႉၽိုၼ်ႉပႅတ်ႈလႄႈၼႆ ႁဝ်းတေႁဵတ်းၸိူင်ႉႁိုဝ်လႃႇ ၵမ်းၼႆႉ ႁိူဝ်းၼႆႉၵႂႃႇတိၵ်းတိၵ်းဢဝ်လူး။ ပွင်ႇဝႃႈ ပေႃးႁဝ်းတေလူင်းၼႆၵေႃႈ ႁဝ်းတေၸူမ်လူင်းၼမ်ႉၼၼ်ႉၼႃႇ။ ဢမ်ႇမီးၽႂ်ၸွႆႈႁဝ်းလႆႈဢႃႈ။ တေပွၵ်ႈတၢင်းလင်ၵေႃႈ မၼ်းမႃးၵႆယဝ်ႉၼႃႇ။ မိူၼ်ၼၼ်ဝႃႈ။ ၵေႃႈၼႆ ပဵၼ်ႁိုဝ်ၵေႃႈပဵၼ်ၵႂႃႇ မီးၵဝ်ၵေႃႉလဵဝ်လူး။ ၵူၼ်းၽၢႆးမၼ်းၵေႃႈမီးယဝ်ႉဢႃႈ၊ ၵူၼ်းၵေႃႈၵႂႃႇၸွမ်းၵၼ် ၶီႇႁိူဝ်းလမ်းလဵဝ်ၵၼ်ယဝ်ႉလူး။ ပိူၼ်ႈၸူမ်ၵေႃႈ ႁဝ်းတေၸူမ်ဢႃႈ၊ ပိူၼ်ႈထိုင်ၵေႃႈ ႁဝ်းတေထိုင်ဢႃႈ၊ ပိူၼ်ႈႁွတ်ႈၵေႃႈ ႁဝ်းတေႁွတ်ႈဢႃႈ။ မၼ်းတေထိုင်ၽင်ႇၵႂႃႇၼႆၵေႃႈ ဝႆႉၸႂ်ၸိူင်ႉၼႆတိၵ်းတိၵ်းၵေႃႈ ၵေႃႈလင်ဝႃႈထိုင်ၵူၺ်း ၽၢႆးႁိူဝ်းၵႂႃႇၵေႃႈ မၼ်းၵေႃႈထိုင်ၽင်ႇၵူၺ်း။ ၵေႃႈၼႆ ပေႃးႁဝ်းၵႆႉထိုင်ၽင်ႇသေႇသေႇၼႆ ႁဝ်းဢမ်ႇၵူဝ် ၵမ်းၼႆႉ။ ဢၼ်ႁဝ်းၵူဝ်ၼႆႉ ၵွပ်ႈပိူဝ်ႈႁဝ်းဝႃႈ မၼ်းဢမ်ႇမီးၽင်ႇ။ တၢၼ်ႇႁဝ်းတေသိုပ်ႇၽၢႆးႁိူဝ်းၵႂႃႇၼႆႉ မၼ်းတေလႆႈၽၢႆးၵႂႃႇသီႇမႄႈၼႆႉ ၼမ်ႉမႁႃႇသမုတ်ႉတရႃႇၼႆႉ ၼမ်ႉမေႃးၶလူင်သီႇမႄႈၼႆႉ ၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼႆႉ တေလႆႈၽၢႆးၵွၼ်ႇၼႃႇ။ ပေႃးႁဝ်းၽၢႆးပူၼ်ႉၵႂႃႇမႄႈၼိုင်ႈယဝ်ႉ မၼ်းမီးၵုၼ်ယဝ်ႉၼႆၵေႃႈ တၢၼ်ႇႁဝ်းတေသိုပ်ႇၽၢႆးၵႂႃႇတၢင်းၼႃႈၼႆႉ မၼ်းဢမ်ႇယၢပ်ႇဢႃႈ။ ပေႃးႁဝ်းၽၢႆးၵႂႃႇ ႁဝ်းလုၺ်းၵႂႃႇၵေႃႈ ႁူႉဝႃႈမၼ်းတိုၼ်းတေထိုင်ထႅင်ႈၵုၼ်ထူၼ်ႈသွင်ဢႃႈ။ ပေႃးဝႃႈမၼ်းၵႂႃႇႁွတ်ႈၸွတ်ႇထိုင်တီႈၵုၼ်ထူၼ်ႈသွင်ယဝ်ႉၼႆ ပေႃးႁဝ်းၽၢႆးၵႂႃႇတိၵ်းတိၵ်း ႁဝ်းလုၺ်းၵႂႃႇတိၵ်းတိၵ်းၼႆၵေႃႈ ၵုၼ်သၢမ်ၼႆႉ မၼ်းတိုၼ်းတေၶိုၼ်းၵိူတ်ႇၶိုၼ်ႈမႃး မၼ်းၵေႃႈတိုၼ်းတေထိုင်ဢႃႈ။ ၵေႃႈၼႆ ပေႃးဝႃႈထိုင်တီႈၵုၼ်သၢမ်ယဝ်ႉၼႆၵေႃႈ ပေႃးသိုပ်ႇၽၢႆးၵႂႃႇထႅင်ႈၼႆ ႁူႉဝႃႈမၼ်းတေထိုင်တီႈၵုၼ်သီႇဢႃႈ။ ၸင်ႇဝႃႈ ပေႃးမၼ်းႁွတ်ႈၸွတ်ႇထိုင်တီႈၵုၼ်ထီႉၼိုင်ႈယဝ်ႉၼႆၵေႃႈ မၼ်းၵေႃႈပႄႉတူဝ်ၼႃႇ။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပုတ်းၶၢတ်ႇၵႂႃႇလႆႈယဝ်ႉၼႆၵေႃႈ ပွင်ႇဝႃႈပဵၼ်ၵူၼ်းပႄႉတူဝ်ဝႃႈ။ ၶႂ်ႈႁဵတ်းတေႃႇၵေႃႈ ႁဵတ်းသိုပ်ႇၵႂႃႇၵေႃႈလႆႈ၊ ၶႂ်ႈႁဵတ်းသိုပ်ႇၵေႃႈ မီးတီႈၸႂ်။ ၵူၺ်းၵႃႈ မၼ်းၵေႃႈဢမ်ႇပိူင်ႈၵၼ်ၼင်ႇၵဝ်ႇ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မိူဝ်ႈႁဝ်းဢမ်ႇပႆႇယၢမ်ႈလႆႈ၊ မိူဝ်ႈႁဝ်းယင်းဢမ်ႇပႆႇယၢမ်ႈၽိုၵ်း၊ မိူဝ်ႈႁဝ်းယင်းဢမ်ႇပႆႇယၢမ်ႈႁဵတ်းလႆႈမႃးတႄႉတႄႉ ထိုင်တီႈႁဝ်းပေႃးယိူၼ်ႉလႆႈ တေႃႇထိုင်ဢၼ်ႁဝ်းယၢမ်ႈၽိုၼ်ႉၵေႃႈ ပေႃးဢမ်ႇၽိုၼ်ႉမႃး၊ ဢၼ်ႁဝ်းယၢမ်ႈၽိုၼ်ႉၼမ်ၵေႃႈ သမ်ႉၽိုၼ်ႉၵႄႇ၊ ဢၼ်ႁဝ်းယၢမ်ႈၽိုၼ်ႉၵႄႇၵေႃႈ သမ်ႉၽိုၼ်ႉ။ ဢၼ်ႁဝ်းယၢမ်ႈၸဵပ်းယဝ်ႉၵေႃႈ ယၢင်ႇႁိုဝ်မၼ်းတေၸဵပ်းထိုင်ဢူၵ်းထိုင်ၸႂ်ၵေႃႈ သမ်ႉသိုပ်ႇၶိုၼ်းႁဵတ်းၵႂႃႇတိၵ်းတိၵ်းၼႆ။ ဢၼ်ၼႆႉမၼ်းမိူၼ်ၼင်ႇ ပဵၼ်ၵူၼ်းတီႈဢၼ်မီးလွင်ႈတၢင်းမၼ်ႈၸႂ်လႄႈ ၽၢႆးႁိူဝ်းၵႂႃႇ လုၺ်းၵႂႃႇ။ ပေႃးႁဝ်းမႃးတႅၵ်ႈၼိူင်းမိူၼ်ၼင်ႇ မႁႃႇၸၼၵၼႆႉ ပဵၼ် 7 ဝၼ်းၼေႃႈ။ ဢၼ်ႁဝ်းၼႆႉ မၼ်းထိုင်မွၵ်ႈၶၼၢတ်ႈၼႃႇ ဝၼ်းယင်းဢမ်ႇထိုင်လူး။ ဢၼ်ၼၼ်ႉ 7 ဝၼ်းၼႆႉ သမ်ႉၸႂ်ႈဝႃႈလႆႈၼင်ႈယူႇမိူၼ်ႁဝ်းၼႆႉ။ သမ်ႉလႆႈလုၺ်းၼမ်ႉလူး၊ ပေႃးၵိုတ်းၵေႃႈ ႁူႉဝႃႈၸူမ်လူင်းတၢင်းတႂ်ႈၼႃႇ။ ဢၼ်ၼၼ်ႉ ပိူၼ်ႈလႆႈလုၺ်းတႄႉတႄႉ ဢၼ်ၼၼ်ႉ မၼ်းဢမ်ႇၸႂ်ႈမိူၼ်ၼင်ႇႁဝ်းမႃးဝႃႈမိူဝ်ႈလဵဝ် ဢမ်ႇၸႂ်ႈ။ မိူၼ်ၼင်ႇႁဝ်းမႃးၼင်ႈလႄႈ တဵတ်ႈတဵတ်ႈၵႂႃႇ ၼမ်ႉၵေႃႈ ၽူၼ်ၵေႃႈဢမ်ႇႁူဝ်ႈ လႅတ်ႇၵေႃႈဢမ်ႇထွင်ႇ ယုင်းၵေႃႈဢမ်ႇၶူပ်းၼႃႇ။ မၼ်းၶႅမ်ႉၵႃႈႁိုဝ်လႃႇ ႁဝ်းဝႃႈ မၼ်းထၢင်ႇႁၢင်ႈလႆႈလုၺ်းလီၼႃႇ။ ပေႃးတေဢဝ်မႃးတႅၵ်ႈမိူၼ် ၶုၼ်ၸၢႆးမႁႃႇသၼၵၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၼေႃႈ။ သမ်ႉလႆႈလုၺ်းၼႃႇ တင်းၶႃတင်းမိုဝ်း 7 ဝၼ်း 7 ၶိုၼ်း။ ပေႃးၵိုတ်းၼႆၵေႃႈ မၼ်းႁူႉဝႃႈၸူမ်ၼႃႇ။ မၼ်းတေႁိူဝ်ႉမွၵ်ႈၵႃႈႁိုဝ်လႃႇ ၼႂ်းၶၢဝ်းတၢင်းပေႃးတၢၼ်ႇၼၼ်ႉတၢၼ်ႇလႂ်။ ပိူၼ်ႈယင်းမီးလွင်ႈတၢင်းႁတ်းႁၢၼ်လႄႈ ယင်းလုၺ်းၵႂႃႇတိၵ်းတိၵ်း ထိုင်ၵေႃႈ ပွႆႇမၼ်းၼႃႇ။ မိူဝ်ႈယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉမီးၶႃလီမိုဝ်းလီယူႇၵေႃႈ ၼင်ႇႁိုဝ်လႆႈပိုၼ်းၸဝ်ႈၵဝ်ႇ တေဢမ်ႇၸႃႉၼၼ်ႉၼႆၼႆႉ တေလုၺ်းတိၵ်းတိၵ်း။ ပေႃးမိူဝ်ႈလႂ်လႄႈ လုၺ်းဢမ်ႇလႆႈဢႃႈ ဢမ်ႇၸၢင်ႈလုၺ်းယဝ်ႉဢႃႈ တၢႆယဝ်ႉဢႃႈ ၼႆတႄႉ ဢမ်ႇၸၢင်ႈဝႃႈၼႆ။ မိူၼ်ႁဝ်းတႄႉ မၼ်းထိုင်တၢၼ်ႇၼၼ်ႉၼင်ႇၵဝ်ႇ မၼ်းဢမ်ႇၸႂ်ႈဝႃႈ ၶႂ်ႈႁႂ်ႈၵၼ်ႁွတ်ႈထိုင်ၼႆႉ ၶႂ်ႈႁႂ်ႈၵၼ်ႁႂ်ႈလႆႈပဵၼ်ဢရိယႃႇ ႁႂ်ႈလႆႈႁွတ်ႈထိုင်ၼိပ်ႉပၢၼ်ႇၵမ်းလဵဝ်တႄႉ ဢမ်ႇၸႂ်ႈ။ မိူၼ်ႁဝ်းမႃးၽိုၵ်းၼၼ်ႉၼႃႇ ဢၼ်ႁဝ်းဢမ်ႇယၢမ်ႈ ၸီႇပွၵ်ႈၵေႃႈ ႁဝ်းမႃးၽိုၵ်းၵေႃႈ ပွင်ႇဝႃႈႁဝ်းလႆႈၼမ်ႉမျၢတ်ႈယူႇ။ ဢမ်ႇၸႂ်ႈဝႃႈ ဢေႃႈ ပေႃးႁဝ်းၽိုၼ်ႉတိၵ်းတိၵ်းၼႆ ႁဝ်းတေသုမ်းယဝ်ႉ ၸိူင်ႉၼႆ ယႃႇပေထၢင်ႇလဵၵ်ႉၸိူင်ႉၼၼ်။ ႁဝ်းဢမ်ႇပႆႇယၢမ်ႈၼင်ႈႁေ ပေႃးႁဝ်းမႃးၼင်ႈလႆႈၵေႃႈ ပဵၼ်ၼမ်ႉမျၢတ်ႈႁဝ်းယူႇ။ ဢၼ်ႁဝ်းယၢမ်ႈၽိုၼ်ႉၵႂႃႇၽိုၼ်ႉမႃး ဢၢၼ်ႇၼပ်ႉၶပ်ႉမၼ်းလႆႈၼႆ ထိုင်တီႈႁဝ်းမႃးၼင်ႈ ဝၼ်းယဝ်ႉဝၼ်းၼႆ ၽိုၼ်ႉၵေႃႈ ဢမ်ႇပေႃးၶႂ်ႈၽိုၼ်ႉၼမ်မႃး ၽိုၼ်ႉဢိတ်းဢိတ်းမႃး ဢၢၼ်ႇလႆႈမႃး။ မၢင်မိူဝ်ႈၵူႈပွၵ်ႈၼႆႉ ဢၢၼ်ႇပေႃးဢမ်ႇလႆႈၼႃႇ ႁဝ်းၽိုၼ်ႉၼၼ်ႉ။ မိူဝ်ႈမႂ်ႇမႂ်ႇ ႁဝ်းဢမ်ႇပႆႇယၢမ်ႈၵေႃႈ ပဵၼ်ၼၼ်ၼႃႇ၊ ပေႃးႁဝ်းယၢမ်ႈမႃးၵေႃႈ မၼ်းၵေႃႈဢမ်ႇၽိုၼ်ႉမႃးသေ။ ၵေႃႈၼႆ ႁဝ်းၽိုၼ်ႉၼမ်ၵေႃႈ သမ်ႉၽိုၼ်ႉၵႄႇ၊ ယၢမ်ႈၽိုၼ်ႉသွင်သၢမ်ပွၵ်ႈမႃးၼႆ ႁဵတ်းၵႂႃႇႁဵတ်းမႃးၵေႃႈ ဢမ်ႇၽိုၼ်ႉၼၼ်ႉၼႃႇ ၵမ်းၼႆႉ။ ႁဝ်းယၢမ်ႈၼင်ႈလႆႈ 1 ၼႃႇရီႇ၊ ပေႃးႁဝ်းမႃးၽိုၵ်းၵေႃႈ ႁဝ်းၵေႃႈ 1 ၼႃႇရီႇၶွႆး ႁဝ်းၵေႃႈယၢမ်ႈလႆႈၼင်ႈမႃး၊ 2 ၼႃႇရီႇ ႁဝ်းၵေႃႈယိူၼ်ႉလႆႈမႃး ႁဝ်းဢမ်ႇၽိုၼ်ႉမႃးၼႆ ၼၼ်ႉပဵၼ်ၼမ်ႉမျၢတ်ႈႁဝ်း၊ မၼ်းဢမ်ႇသုမ်း ပဵၼ်ၼမ်ႉမျၢတ်ႈ။ ဢမ်ႇၸႂ်ႈဝႃႈ ပေႃးမိူဝ်ႈလႂ်လႄႈ ဢမ်ႇပႆႇလႆႈဢရိယႃႇၼႆႉ ဢမ်ႇပႆႇဝႃႈလႆႈၼမ်ႉမျၢတ်ႈတႄႉၵေႃႈ ဢမ်ႇဝႃႈၼင်ႇၵဝ်ႇ။ ပေႃးတေဢဝ်ၸၼ်ႉတြႃးဝႃႈၼႆတႄႉၵေႃႈ မၼ်းလူဝ်ႇပဵၼ်မွၵ်ႈၶၼ်ႈၼၼ်ႉၵွၼ်ႇၼႆၵေႃႈ ႁဝ်းဝႃႈ တီႈၵႄႇသုတ်းမၼ်း တီႈသုင်သုတ်းမၼ်း မၼ်းတေလႆႈပိၵ်ႉဢပႄႇသီႇၽုမ်ႇမိဝႆႉ။ ၵူၺ်းၵႃႈ ပေႃးႁဝ်းၵႆႉၵႆႉသိုပ်ႇလုၺ်းၵႂႃႇတိၵ်းတိၵ်း ၵႆႉၵႆႉႁဵတ်းၵႂႃႇတိၵ်းတိၵ်းၼႆၵေႃႈ မၼ်းတေမီးႁႅင်းၸႂ်မႃး။ ဢေႃႈ တီႈတႄႉ ပေႃးႁဝ်းယိူၼ်ႉလႆႈတႄႉတႄႉ ႁဝ်းဢူတ်းလႆႈတႄႉတႄႉ မၼ်းၵေႃႈဢမ်ႇပဵၼ်သင်လူး၊ မၼ်းၵေႃႈႁဵတ်းလႆႈလူးၼႆ။ ပေႃးႁဝ်းတေမႃးတႅၵ်ႈၼိူင်းဝႃႈ ၵဝ်ၼႆႉလဵၵ်ႉၼႃႇ ဢၼ်ပိူၼ်ႈလဵၵ်ႉလိူဝ်ၵဝ်ၵေႃႈမီး၊ ၵဝ်ၼႆႉထဝ်ႈၼႃႇ ဢၼ်ပိူၼ်ႈထဝ်ႈလိူဝ်ၵဝ်ၵေႃႈမီး၊ ၵဝ်ၼႆႉယွမ်ၼႃႇ ဢၼ်ပိူၼ်ႈယွမ်လိူဝ်ၵဝ်ၵေႃႈမီး၊ ၵဝ်ၼႆႉပီးၼႃႇ ဢၼ်ပိူၼ်ႈပီးလိူဝ်ၵဝ်ၵေႃႈမီးၼႆၼႃႇ။ မၼ်းတေၸုင်ၸၼ်ၵၼ်ၼၼ်ႉၼႃႇ။ ၵူၼ်းယွမ်ၵေႃႈ သမ်ႉဝႃႈမၼ်းယွမ်ၼႆၸဵပ်းဢႃႈ ၵူၼ်းယွမ်ၼၼ်ႉ။ ဢလူဝ်း ႁဝ်းၼႆႉယွမ်လူး မီးၵႃႈလုၵ်ႈဢႃႈ မၼ်းၸဵပ်းဢႃႈ။ ၶဝ်ၵေႃႈ သမ်ႉဝႃႈၶဝ်ၸဵပ်းဢႃႈ။ ၵေႃႈၼႆ ၵူၼ်းပီးသမ်ႉဝႃႈ ဢလူဝ်း မၼ်းတေၵႂႃႇၸႂ်ႈ ၵူၼ်းပီးၵေႃႈၸဵပ်းၵႃႈ ယႃႇပေမၼ်းၼင်ႈၵေႃႈ ပေႃးၸဵပ်းဢႃႈ ၶွင်ဢၼ်ၼိူဝ်ႉမၼ်းၼမ်လူးၼႆဝႃႇ။ ၵူၼ်းပီးၵေႃႈၸဵပ်း ၵူၼ်းယွမ်ၵေႃႈၸဵပ်းဢႃႈ။ မုၼ်ၸဝ်ႈ ၸဝ်ႈသၢင်ႇၵေႃႈ သမ်ႉၸဵပ်းယူႇၼင်ႇၵဝ်ႇဢႃႈ။ ႁဵတ်းသင်လႄႈဝႃႈၸဵပ်းၼႆ ႁဝ်းလႆႈၼင်ႈတၢင်းၼႃႈပိူၼ်ႈလူး ႁဝ်းတေၽိုၼ်ႉၵေႃႈ ဢမ်ႇပေႃးႁတ်းၽိုၼ်ႉဢေႃႈ ၼႆဝႃႇ။ ပိူၼ်ႈသမ်ႉၼင်ႈတၢင်းလင်ႁဝ်းလူးၼႆ ၵူဝ်ပိူၼ်ႈဝႃႈႁဝ်းဢေႃႈ ၼႆဝႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းတႄႉဢၢပ်ႈၸဵပ်းလိူဝ်ပိူၼ်ႈဢေႃႈ ၼႆဝႃႇ။ မႄႈၶဝ်ႁဝ်းၸိူင်ႉၼၼ်ၼင်ႇၵဝ်ႇဢႃႈ လႆႈယူႇတၢင်းၼႃႈပိူၼ်ႈလူးၼႆ ႁဝ်းတေၽိုၼ်ႉၵေႃႈ ႁဝ်းဢမ်ႇႁတ်းၽိုၼ်ႉ။ ၵွပ်ႈပိူဝ်ႈႁဝ်းယူႇတၢင်းၼႃႈၼႆႉ ႁဝ်းၸဵပ်းလိူဝ်ပိူၼ်ႈဢေႃႈၼႆ။ တီႈတႄႉမၼ်းၸဵပ်းမိူၼ်ၵၼ်သဵင်ႈသဵင်ႈဢႃႈ မၼ်းမီးတီႈႁဝ်းယိူၼ်ႉလႆႈ ဢမ်ႇယိူၼ်ႉလႆႈၵၼ်ၼၼ်ႉ။ ပေႃးႁဝ်းယိူၼ်ႉလႆႈၵေႃႈ မၼ်းၵေႃႈၽၢၼ်ႇပူၼ်ႉၵႂႃႇဝႆႉၼင်ႇၵဝ်ႇ။ ပေႃးႁဝ်းဢမ်ႇယိူၼ်ႉလႆႈၼႆ မၼ်းပဵၼ်ဢၵျၢင်ႉပႅတ်ႈဢႃႈ။ ပေႃးႁဝ်းၵႆႉၽိုၼ်ႉ ၶႂ်ႈၽိုၼ်ႉတိၵ်းတိၵ်းဢႃႈ ထၢင်ႇဝႃႈမၼ်းတေႁၢႆ မၼ်းဢမ်ႇႁၢႆ။ ၽိုၼ်ႉၵႂႃႇၽိုၼ်ႉမႃး ၶႅၼ်းၸဵပ်းလိူဝ်ၵဝ်ႇ။ တႃႇယူႇတဵတ်ႈတဵတ်ႈယဵၼ်ယဵၼ်ၼႆၵေႃႈ ၶိုဝ်းမၼ်းႁၢႆႁင်းၵူၺ်း ယင်းတေပဵၼ် ယင်းတေမီးဢရသႃႇ။ ႁဝ်းၵုမ်ႇၵႂႃႇၽိုၼ်ႉၽိုၼ်ႉၽုင် ၽိုၼ်ႉၽိုၼ်ႉၼိုင်ၼိုင် ၸႂ်ၵေႃႈပိဝ် ၸဵပ်းၵေႃႈၸဵပ်း ၺႃးပဵၼ်သွင်ဢၼ်ၼၼ်ႉၼႃႇ။ ပေႃးႁဝ်းၼင်ႈ မၼ်းၸဵပ်းဢၼ်လဵဝ် ၸႂ်ႁဝ်းဢမ်ႇပိဝ်လူး။ ဢၼ်တုၵ်ႉၶၼႆႉ မၼ်းပဵၼ်ၸႂ်လူး။ တူဝ်ၼႆႉ တီႈတႄႉတႄႉ မၼ်းဢမ်ႇၸႂ်ႈတုၵ်ႉၶ။ ၵူၼ်းႁဝ်းၵူႈဝၼ်းၼႆႉ ၵွပ်ႈပိူဝ်ႈၸႂ်ၼႆႉ မၼ်းတုၵ်ႉၶ။ ၵွပ်ႈပိူဝ်ႈဢႃႇႁႃႇရတၢင်းၸႂ်မၼ်းၶၢတ်ႇလႄႈ မၼ်းတုၵ်ႉၶ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ၶိုဝ်းႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ႁၼ်သင်ႁၼ်ၸဵပ်း ဝူၼ်ႉသင်ဝူၼ်ႉၸဵပ်းပဵၼ်ဢၼတ်ႉတႃႉ၊ ႁၼ်သင်ႁၼ်တုၵ်ႉၶႃႉ၊ ဝူၼ်ႉသင်ဝူၼ်ႉတုၵ်ႉၶႃႉပဵၼ်ဢၼတ်ႉတႃႉ။ ႁၼ်သင်ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉ။ ဝူၼ်ႉသင်ဝူၼ်ႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတႃႉ။ ႁၼ်သင် ႁၼ်ဝႃႈ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်။ ဝူၼ်ႉသင်ဝူၼ်ႉဝႃႈ မၼ်းပဵၼ်ဢၼတ်ႉတႃႉ။ ၼႆႉၵေႃႈ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ သၽေႃးလႆႈၼႆ။